ပီၶရိတ်ႉ 2026 လိူၼ်ဢေႇပရႄႇ လႆႈမႃး 16 ဝၼ်းၼေႃႈ၊ 1387 လိူၼ်ႁူၵ်းမႂ်ႇ ၸိုင်ၶိုၼ်ႈလႆႈမႃး 1 ၶမ်ႈ ဝၼ်းသၢင်းၵႅၼ်ႇၶိုၼ်ႈၼႄႇ။ သူၵေႃႈဝႃႈ ဢိင်ပိုင်ႈလူၺ်ႈၼေႃႈ သြႃႇၵျွင်းပဵင်းဢွႆႈ ဢွၼ်ႁူဝ်ၼမ်းၼႃႈသေလႄႈ ပိုတ်ႇၽုၺ်ႇပၢင်တြႃး ၽွင်းယၢမ်းသွၼ်းၼမ်ႉသၢင်းၵႅၼ်ႇၼႆႉ ႁႂ်ႈလႆႈဢဝ်ၼမ်ႉတြႃး သုၵ်ႈတူဝ်လၢင်ႉၸႂ်ႁဝ်းၼႆႉလႄႈ မႃးၶဝ်ႈၶႂၢင်ႇတြႃး ပၢင်တြႃး ၶဝ်ႈတင်း 7 ဝၼ်းၼႆႉၵေႃႈ လႆႈဝႃႈပဵၼ်ၵၢၼ်လီ တႄႉတႄႉဝႃႈဝႃႈ။ ၸိူဝ်းပေႃႈမႄႈၶဝ် ဢၼ်ပၼ်ၶၢဝ်းယၢမ်းလႆႈၼႆႉၵေႃႈ ပိူၼ်ႈတႄႉၵေႃႈ ဢွၼ်ၵၼ်ဢဝ်ၼမ်ႉႁႂ်ႈသွၼ်းႁူတ်းၵၼ်။ ၸိူဝ်းဢၼ်ယေႃးၵီႇႁဝ်းၶဝ် ပီႈၼွင်ႉၶဝ် သဵၼ်ႈဝီ ၸိူဝ်းမႃးၶဝ်ႈၵၢၼ်တြႃးၼႆႉတႄႉၵေႃႈ ဢဝ်တြႃးႁႂ်ႈလႄႈ သုၵ်ႈတူဝ်လၢင်ႉၸႂ်ႁဝ်း ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉမၼ်းပဵၼ်ၵၢၼ်ၶႅမ်ႉလႅပ်ႈလီငၢမ်း တႃႇ 1 ပီ 1 ပီၼၼ်ႉ ပီၵဝ်ႇသၢင်းၵႅၼ်ႇ တေပူၼ်ႉၵႂႃႇ ပီမႂ်ႇတေႁွတ်ႈထိုင်မႃးၼႆႉ ႁဝ်းလႆႈမီး ဢၼ်ၵဝ်ႇသဝ်းဝဝ်းလမ်ၸိူင်ႉႁိုဝ်ၼႆၵေႃႈ ႁဝ်းဢဝ်ၼမ်ႉတြႃးၼႆႉ သုၵ်ႈလၢင်ႉပႅတ်ႈၼႆႉ ၼမ်ႉဢၼ်ႁဝ်းသုၵ်ႈလၢင်ႉႁူတ်းၵၼ်ၸိူဝ်းၼၼ်ႉၼႆၵေႃႈ ပဵၼ်ဢၼ်သုၵ်ႈလၢင်ႉပၼ်တီႈတူဝ်ႁဝ်းၵူၺ်း။ ၼေႃႈ မႃးႁဵတ်းၵၢၼ်တြႃးၼႆႉတႄႉ ႁဝ်းၸမ်ဢဝ်တြႃးႁေလႄႈ လၢင်ႉၸႂ်ႁဝ်းဢႃႈ။ ဢဝ်သင်လၢင်ႉၸႂ်ႁဝ်း။ ၼႆႉမၼ်းပဵၼ်ၵၢၼ်ႁဵတ်းႁႂ်ႈၸႂ်ႁဝ်း ၽိူၵ်ႇၸိုၼ်ႈၶၢဝ် သင်ဝႃႈ သၸိတ်ႉတပရိယေႃးထပၼံ ႁဵတ်းႁႂ်ႈၸႂ်ႁဝ်း ၽိူၵ်ႇၸိုၼ်ႈၶၢဝ်သႂ်ၼႆႉ မၼ်းပဵၼ်ၸွမ်းထမ်းတြႃး ၽြႃးပဵၼ်ၸဝ်ႈႁေႃးမႃး တီႈၼႂ်းဢေႃးဝႃႇတပႃတိမွၵ်ႉၼၼ်ႉဢေႃႈ။ တႃႇတေႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼႆႁဝ်းၸဝ်ႈ ၶႂ်ႈလၢတ်ႈၼႄ လၢႆးႁဵတ်းၵၢၼ်တြႃးၼႆႉ လၢႆးသင်ၵေႃႈ ႁဝ်းမႃးႁဵတ်းၵၢၼ်တြႃးၼႆႉ ပေႃးဝႃႈႁဝ်းဢမ်ႇႁူႉလွၵ်းလၢႆးမၼ်းၼႆႉ ႁဝ်းႁဵတ်းၵႂႃႇၵေႃႈ တေပဵၼ်တသဝသဢေႈ၊ မၼ်းတေဢမ်ႇတူၵ်းလွၵ်း ဢမ်ႇတူၵ်းဢႅၵ်ႇ။ ၵွပ်ႈပိူဝ်ႈၼႆ ႁႂ်ႈမၼ်းတူၵ်းလွၵ်းတူၵ်းဢႅၵ်ႇမၼ်းၼႆႉ ႁူဝ်ႁုပ်ႈမၼ်း ၸဝ်ႈတေလၢတ်ႈၼႄၵႂႃႇ တႃႇတေႁဵတ်းၵၢၼ်တြႃးလႆႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉၼႆႉ ဢိင်ႇၵႃႇလၵ်ႉၶၼႃႇမၼ်း မီးယူႇႁႃႈဢၼ်ၼႆႉ ႁဝ်းတေလႆႈတွင်းဝႆႉ လၢႆဢၼ်ၵေႃႈ ဝႃႈၸွမ်းလႄႈ ၽူႈလီဢိင်ၸမ် ယမ်ထွမ်ႇငိၼ်းထမ်း တမ်းၸႂ်ၵျၢင်ႉၼူၵ်ႇ တူၵ်းတူၺ်းတူဝ်ၸႂ် လႂ်ပဵၼ်လူႉႁၼ် ၶဝ်ႁႃႈဢၼ် ပၼ်လီၸဵဝ်းလႆႈမႃး။ ၼႆႉပဵၼ်ဢိင်ႇၵႃႇလၵ်ႉၶၼႃႇ တႃႇတေလႆႈတြႃးၼၼ်ႉၼႆႉ မီးႁႃႈဢၼ်ၼႆႉ။ မၢႆၼိုင်ႈတႄႉၵေႃႈဝႃႈ ပဵၼ်ၽူႈလီဢိင်ၸမ်ၼႆႉ ပွင်ႇဝႃႈ ႁဝ်းတေလႆႈယူႇသဝ်းၽႅင် ယူႇသဝ်းၸမ် တမ်ႈတီႈၸဝ်ႈၽူႈလီၶဝ်။ ၸဝ်ႈၽူႈလီ ဢၼ်ဝႃႈၼၼ်ႉၼႆႉ ပဵၼ်ၵေႃႉဢၼ်သင်ႇသွၼ်ဢွၼ်လီႁဝ်း ႁႂ်ႈႁဝ်းငိူင်ႉဝႄႈၵၢၼ်မိူၵ်ႈ ႁႂ်ႈႁဝ်းလိူၵ်ႈႁဵတ်းၵၢၼ်လီ ႁႂ်ႈႁဝ်းမေႃသီၸႂ် ၽိူၵ်ႇၸိုၼ်ႈၶၢဝ်သႂ်။ ဢၼ်ၼႆႉမၼ်းပဵၼ်ၽူႈလီဢိင်ၸမ်ၼႆႉ ႁဝ်းတေလႆႈယူႇၸမ် ၽြႃး တြႃး သင်ႇၶႃႇ သြႃႇသမႃး ဢၼ်မေႃလၢတ်ႈ ႁႂ်ႈမေႃငိူင်ႉဝႄႈၵၢၼ်မိူၵ်ႈ ႁႂ်ႈမေႃလိူၵ်ႈႁဵတ်းၵၢၼ်လီ ႁႂ်ႈမေႃဝႆႉၸႂ်ႁဝ်း ၽိူၵ်ႇၸိုၼ်ႈသီၸႂ်ၶၢဝ်ၵူႈၼႆႉ ဢၼ်ၼႆႉပဵၼ် ႁဝ်းတေလႆႈယူႇသဝ်းၸမ် ၸဝ်ႈၽူႈလီ။ ႁဵတ်းသင်လႄႈဝႃႈ တေလႆႈယူႇသဝ်းၸမ်ၽူႈလီ ဝႃႈၼၼ် ၵူၼ်းႁဝ်းၼႆႉ ႁဝ်းယူႇသဝ်းၸမ်သင်ၵေႃႈ ႁဝ်းသမ်ႉၸၢင်ႈပဵၼ်ဢၼ်ၼၼ်ႉၼေႃႈ။ ထၢတ်ႈမၼ်းမေႃၵူးၵၼ်ၼေႃႈ။ ယူႇၸမ်တမ်ႇငႃႇၼႆႉ ၸၢင်ႈပဵၼ်သင်။ ပေႃးယူႇၸမ်မူးသိူဝ်း သမ်ႉတေပဵၼ်သင်လႃႇ။ ယူႇၸမ်တမ်ႇငႃႇ ပဵၼ်တမ်ႇငႃႇ၊ ယူႇၸမ်မူးသိူဝ်းၵေႃႈ မၼ်းပဵၼ်မူးသိူဝ်း။ မၼ်းပွင်ႇဝႃႈ ထၢတ်ႈမၼ်းၸၼ်ၵၼ်ၼေႃႈ။ ၵူၼ်းႁဝ်းၼႆႉ ပေႃးႁဝ်းယူႇၸမ်သင်ၵေႃႈ ထၢတ်ႈႁဝ်းၵေႃႈ ၵႂႃႇပဵၼ်ဢၼ်ၼၼ်ႉ။ ႁဝ်းယူႇၸမ်ၵူၼ်းသင်ၵေႃႈ ထၢတ်ႈႁဝ်းၵေႃႈ မၼ်းၵေႃႈၸူးၵၼ်။ ၵူၼ်းႁဝ်းၵေႃႈ ပေႃးထၢတ်ႈမၼ်းမိူၼ်ၵၼ်ၵေႃႈ မၼ်းႁဵတ်းၵေႃႉၵၼ်ဝႃႈ။ ထၢတ်ႈမၼ်းမိူၼ်ၵၼ်ၵေႃႈ ႁဵတ်းၵေႃႉၵၼ်ၵေႃႈ ဢမ်ႇလႆႈၼႆဝႃႈၼႆ။ ၼႆမႃးၼႂ်းလႂ် ၼႆမႃးတီႈၼႂ်း ပွၵ်ႈၼိုင်ႈ ၽြႃးပဵၼ်ၸဝ်ႈ ယူႇသဝ်းတီႈလွႆၵိသၵူတ်ႉၼၼ်ႉ ၼေႃႈ၊ ၸဝ်ႈရႁၢၼ်းၶဝ်ၼႆႉ ပဵၼ်ၸုမ်း ပဵၼ်ၸုမ်း မႃးယူႇသဝ်းဝႆႉ။ ဢၼ်ယူႇသဝ်းဝႆႉၸိူဝ်းၼၼ်ႉ ၸိူဝ်းဢၼ်မီးၺၢၼ်ႇပိင်ႇၺႃႇယႂ်ႇၼႆၵေႃႈ ၵႂႃႇယူႇၸွမ်းၵၼ်တင်းၸဝ်ႈသႃႇရိပုတ်ႉတရႃႇ။ ၸိူဝ်းပဵၼ်ၸဝ်ႈပိၼ်ႇတေႃးရပႃႇရတႃႇသၶဝ် ၸဝ်ႈမွၵ်ႉၵလၢၼ်ႇၶဝ် ၸိူဝ်းဢၼ်ၶဝ်ၽုင်းယႂ်ႇၼႆႉ ၶဝ်သမ်ႉယူႇႁင်းၵူၺ်းၶဝ်တီႈ။ ၸိူဝ်းတိုဝ်းၵမ်ဝိၼႄး ၸိူဝ်းတိုဝ်းၵမ်ထုတၢင်ႇၼၼ်ႉ သမ်ႉၵႂႃႇယူႇသဝ်းၸွမ်းၵၼ်တင်းၸဝ်ႈမႁႃႇၵတ်ႉသပၼႆႉ ၶဝ်ထၢတ်ႈမၼ်းမႅၼ်ႈၵၼ်ၼႃႇ မၼ်းၵႂႃႇယူႇၸွမ်းၵၼ်။ ၼႆၵေႃႈ သူၵေႃႈ ႁဝ်းဝႃႈၵေႃႈ ႁဝ်းသမ်ႉမႃးယူႇၸွမ်းၵၼ် ၵွမ်ၵွၵ်းၵၼ်ၼႆ ၶၢဝ်းတၢင်း 7 ဝၼ်း 8 ဝၼ်းၼႆႉၼႆ ႁဝ်းသမ်ႉယင်းမႃးၵွမ်ၵွၵ်းၵၼ်တီႈ ၵျွင်းပဵင်းဢွႆႈၼႆႉလႃႇ ပေႃးၼႆၸိုင် ထၢတ်ႈႁဝ်းမၼ်းမိူၼ်ၵၼ်။ ယၢင်ႇႁဝ်းမိူၼ်ၵၼ်။ ထၢတ်ႈတြႃးၼႂ်းၸႂ်ႁဝ်းၼႆႉမိူၼ်ၵၼ် ယိူင်းဢၢၼ်းႁဝ်းၼႆႉမိူၼ်ၵၼ်ၼႆ ႁဝ်းၸင်ႇမႃးၶွၼ်ႈၵၼ် တီႈလဵဝ် ဢွၼ်ၵၼ်မႃးႁဵတ်းၵၢၼ်တြႃးၼႆ ၵူၼ်းမိုၼ်ႇလၢၼ်ႉပၢၼ်ႉသႅၼ်ၼႆႉ မၼ်း မၢင်ၵေႃႉၼႆႉ ထၢတ်ႈမၼ်းမိူၼ်ၵေႃႈ မၼ်းမႃးၽႅဝ်ၵၼ်ၼႆ ပွၵ်ႈၵေႃႈမီး။ မၢင်ၸိူဝ်းၼႆႉၵေႃႈ ပိူဝ်ႈထၢတ်ႈမိူၼ်ၵၼ်ၼႆ ဢူဝ်ႈ ယူႇၵႆပဵၼ်လၢႆလၵ်း လၢႆသိပ်းလၵ်း လၢႆသၢဝ်းလၵ်းၵေႃႈ ၽႅဝ်မႃး။ ၸွင်ႇၽႅဝ်ဢႃႈ ဢမ်ႇၽႅဝ်ဢႃႈ။ ၼႆႉမၼ်းပဵၼ်ထၢတ်ႈသၽႃႇဝတြႃးဝႃႈ ထၢတ်ႈၸမ်ၵၼ်ၵေႃႈ မၼ်းၵႂႃႇႁႃၵၼ်ၼႃႇ။ ႁဝ်းတေလႆႈယူႇသဝ်းဢိင်ၸမ်ၸဝ်ႈၽူႈလီ ၼေႃႈ။ ၵႂၢမ်းတႆးႁဝ်းတႄႉ ႁဝ်းၸႂ်ႉဝႃႈၸဝ်ႈၽူႈလီ။ မိူဝ်ႈၵူႈပွၵ်ႈတႄႉၵေႃႈ ႁဝ်းၵေႃႈၸႂ်ႉၸွမ်းၵႂၢမ်းမၢၼ်ႈၼၼ်ႉၼႃႇ ႁဝ်းဝႃႈသူႇတေႃႇၵွင်းၼႆၼၼ်ႉၼႃႇ ၼေႃႈ ဝႃႈၼၼ်ၼႃႇ။ ၵႂၢမ်းယွၼ်းသူး ႁူဝ်လူႇပူႇပၢၼ်းၶဝ် ၵႆႉယွၼ်းသူးသူႇတေႃႇၵွင်း ႁႂ်ႈလႆႈပွင်းၽေႃႇသူႇတေႃႇၵွင်း ယႃႇပေႁႂ်ႈလႆႈပွင်းၽေႃႇသူႇတေႃႇမျၢတ်ႈ ႁႂ်ႈလႆႈလၢတ်ႈတေႃႇသူႇတေႃႇမျၢတ်ႈ ယႃႇပေႁႂ်ႈလႆႈလၢတ်ႈတေႃႇ ႁႂ်ႈၵႆႉဝႃႈၸိူင်ႉၼႆ။ ဢၼ်ၸဝ်ႈတႄႉ ႁဝ်းၸႂ်ႉဝႃႈ ၸဝ်ႈၽူႈလီၼႆ ဝႃႈႁိုဝ်ၵေႃႈ ပေႃးသူႇတေႃႇၵွင်းၼႆ ပေႃးဢဝ်ၵၢပ်ႈပၢၼ်တီႈလဵဝ်ၼႆ သူႇတေႃႇၵွင်းၼႆ မၼ်းၶႂ်ႈၼမ်ဝႆႉလူင် သူႇၵေႃႈသူႇဢေႇ တေႃႇၵေႃႈသမ်ႉတေႃႇဢေႇ ဝႃႈၼၼ်ၼႃႇ။ တၢင်းမိူင်းၶၢင်မိူင်းၵွင်းၼႆႉ သမ်ႉၵႆႉၵႆႉၵႂႃႇဢေႇ ၼၼ်ႉပဵၼ်သူႇတေႃႇၵွင်းၼႆႉ ၼၼ်ႉသူႇတေႃႇၵွင်းပၢၼ်မႂ်ႇၵေႃႈ ႁဝ်းဝႃႈ ႁဝ်းၼႆႉ ႁဝ်းလႆႈပဵၼ်ၸဝ်ႈၽူႈလီၼႆႉ ႁဝ်းလႆႈယူႇသဝ်းၸမ် ၸဝ်ႈၽူႈလီႁဝ်းတႄႉၵေႃႈ ဢၼ်လီပိူၼ်ႈတႄႉၵေႃႈ ပဵၼ်ၽြႃးပဵၼ်ၸဝ်ႈ လိူဝ်သေၼၼ်ႉ တြႃးထမ်းၸဝ်ႈ သင်ႇၶႃႇတူၼ်ၸဝ်ႈ သြႃႇသမႃး ပေႃႈမႄႈသြႃႇသမႃး ႁဝ်းယူႇၸမ် ၵေႃႉဢၼ်မီးတၢင်းႁူႉသၸ်ႉၸႃႇတြႃး ယူႇၸမ်ၽြႃးတြႃးသင်ႇၶႃႇၵေႃႈ ႁဝ်းၵေႃႈပဵၼ်မႃး ၸႂ်ႈၽြႃးတြႃးသင်ႇၶႃႇ။ ယွၼ်ႉၼၼ်လႄႈ ႁဝ်းတေလႆႈလိူၵ်ႈႁႃႁဵတ်းၵေႃႉ ပေႃးဢမ်ႇမေႃႁဵတ်းၵေႃႉ ဝႃႈၼႆၵေႃႈ ႁဝ်းၸမ်သင်ၵေႃႈပဵၼ်ၼၼ်ႉ ၼေႃႈ။ ၸမ်တမ်ႇငႃႇပဵၼ်တမ်ႇငႃႇ ၸမ်မူးသိူဝ်းပဵၼ်မူးသိူဝ်း ပေႃးၺႃးသြႃႇၽိတ်း ပေႃးၺႃးသြႃႇၽိတ်း သမ်ႉၸၢင်ႈပၵ်းၶိတ်းတူၵ်းဢပႄႇၼၼ်ႉၼႃႇ ၼေႃႈ။ တူၺ်းဢဝ်ဢသႃႇတသၢတ်ႈလူး ၺႃးသြႃႇၽိတ်းၼႆၵေႃႈ သဵင်ပဵၼ်တေႇဝတတ်ႈ တေႇဝတတ်ႈၵေႃႈ သမ်ႉၵႆႉၶိုင်သၢင်ႈႁၢင်ႈပွင် ဢဝ်တၢႆၽြႃးပဵၼ်ၸဝ်ႈ။ ၸိူင်ႉၼင်ႇ တေႇဝတတ်ႈ မီးၸႂ်ၶႂ်ႈဢဝ်ပိူၼ်ႈတၢႆၵေႃႈ မၼ်းဢဝ်မႃးသူၼ်း ဢသႃႇတသၢတ်ႈမႂ်းၵေႃႈ လူဝ်ႇဢဝ်တၢႆပေႃႈမႂ်း။ ပေႃးမႂ်းၸဵဝ်းဢဝ်တၢႆပေႃႈမႂ်း မႂ်းၵေႃႈၸဵဝ်းလႆႈႁိုဝ်ၶိုၼ်ႈ ၸဵဝ်းလႆႈၸၢမ်ႇၸီးၸိမ်ၼႃႇ။ မႂ်းၵေႃႈ ပေႃးလႆႈထဝ်ႈမႃး ႁႂ်ႈဢူႈသူ ၼွၼ်းၽေးဢဝ် ၸင်ႇၵွႆႈၸၢမ်ႇမႃးၼႆ မႂ်းၵေႃႈ ပေႃးလႆႈယႂ်ႇမူတ်း မၼ်းထူးႁၢင်ႈ ဢဝ်ၸဵမ်မိူဝ်ႈလဵၵ်ႉလႃႈ ၸီးၸိမ်ၶူၼ်ၼႆၼႆႉ ၵႂႃႇၺႃးသြႃႇၽိတ်းၵေႃႈ မၼ်းၵေႃႈယုမ်ႇၵႂၢမ်းတေႇဝတတ်ႈၼႆၵေႃႈ ဢဝ်ပေႃႈတၢႆတႄႉၼၼ်ႉၼႃႇ။ ပေႃးၼၼ်ၵေႃႈ ပေႃးၺႃးသြႃႇၽိတ်း ပၵ်းၶိတ်းတူၵ်းၵႃႈလႂ် ပၵ်းၶိတ်းတူၵ်းဢပႄႇ။ ပေႃးဢၼ်သၢၼ်ၶတ်းၼၼ်ႉၼႃႇ ပေႃးၺႃးသြႃႇလီ ႁွတ်ႈမိူင်းၽီၼိပ်ႉပၢၼ်ႇဝႃႈ ဝႃႈၵေႃႈ ႁွတ်ႈမိူင်းၽီၼိပ်ႉပၢၼ်ႇ ပေႃးၺႃးသြႃႇလီ သြႃႇလီၼႆႉ မၼ်းတေသွၼ်ပၼ် ဢွၼ်ၵၼ်ငိူင်ႉဝႄႈၵၢၼ်မိူၵ်ႈလႄႈ ဢွၼ်ၵၼ်လိူၵ်ႈႁဵတ်းၵၢၼ်လီလႄႈ သီၸႂ်ဝႆႉ ၽိူၵ်ႇၸိုၼ်ႈၶၢဝ်သႂ်ၶၢဝ်ၵူႇလႄႈၼႆ သွၼ်ဢၼ်ၼႆႉတိၵ်းတိၵ်းၵေႃႈ ၵႂႃႇတူၺ်းလႄႈ ၵျွင်းမုၼ်ၸဝ်ႈပႃးလႄႈ ၶဝ်ၸဝ်ႈသြႃႇပႃးလႄႈ ႁေႃးတြႃးၵႂႃႇယဝ်ႉ ၼေႃႈ သြႃႇၵမ်ႇမထၢၼ်းၵေႃႈလႄႈ ႁေႃးတြႃးၵႂႃႇယဝ်ႉ။ မၢႆၼိုင်ႈ ၸိူဝ်းငိူင်ႉဝႄႈၵၢၼ်မိူၵ်ႈ မၢႆၼိုင်ႈၼႆႉ ၸိူဝ်းႁဵတ်း သပ်ႉပပႃႇပသ ဢၵရၼံ ၼႆႉ ငိူင်ႉဝႄႈၵၢၼ်မိူၵ်ႈၼႆႉ။ မၢႆသွင်သမ်ႉ လိူၵ်ႈႁဵတ်းၵၢၼ်လီ ႁဵတ်းလႄႈၵၢၼ်တႃႇၼ ႁဵတ်းလႄႈၵၢၼ်သီႇလ ႁဵတ်းလႄႈၵၢၼ်သမထ ႁဵတ်းလႄႈၵၢၼ်ဝိပသ်သၼႃႇၼႆႉ သုတ်းဢၼ်ၼႆႉသေသေ ၸဝ်ႈသြႃႇပႃးလႄႈ ႁေႃးတြႃးၵေႃႈ ဝႃႈၼႆၵေႃႈ လွၼ်ႉလွၼ်ႉဢေႃႈ ပေႃးမႃးႁုပ်ႈၵႅပ်ႈမၼ်း ၸွင်ႇၸႂ်ႈဢမ်ႇၸႂ်ႈ။ ၵုသလသ်သ ဢုပသမပတႃႇ ႁဵတ်းၵၢၼ်လီၵုသူဝ်ႇလႄႈ ႁႂ်ႈမၼ်းတဵမ်ထူၼ်ႈ ၵၢၼ်လီၵုသူဝ်ႇလႄႈ သမ်ႉထႅင်ႈဢၼ်ၼိုင်ႈ သစိတ်ႉတပရိယောတပၼံ ဢွၼ်ၵၼ်ႁဵတ်းႁႂ်ႈၸႂ်ႁဝ်း ၽိူၵ်ႇၸိုၼ်ႈၶၢဝ်သႂ်လႄႈ ဢေႇတံ ပုတ်ႉထႃႇၼ သႃႇသၼႃႇ ၼႆႉပဵၼ်ၶေႃႈသင်ႇသွၼ် ဢွၼ်လီ ၽြႃးပဵၼ်ၸဝ်ႈ ၵူႈသူႇသူႇ ၵူႈၸဝ်ႈၸဝ်ႈ ၵူႈပႃးပႃး ၵူႈဢူင်ႈဢူင်ႈယဝ်ႉ။ ၽြႃးၵူႈၸဝ်ႈၸဝ်ႈ ၵူႈပႃးပႃး ဝႃႈ ဢၼ်ႁေႃးတြႃးသၢမ်ၶေႃႈၼႆႉ ၼိုင်ႈ ငိူင်ႉဝႄႈၵၢၼ်မိူၵ်ႈ၊ သွင် လိူၵ်ႈႁဵတ်းၵၢၼ်လီ၊ သၢမ် သီႁူဝ်ၸႂ်ႁႂ်ႈၸိုၼ်ႈသႂ် ၸိုၼ်ႈၸၢင်ႇ ဢၼ်ဝႃႈၼႆႉ ၼႆႉပဵၼ်ၽြႃးၵူႈၸဝ်ႈၸဝ်ႈ ၵူႈပႃးပႃး တိုၼ်းႁွင်းၼႆႉ ၼႆႉပဵၼ်ဢၼ်လႂ်။ ၸဝ်ႈၽူႈလီၶဝ်ၼႆႉ ပိူၼ်ႈႁေႃးဢၼ်ၼႆႉၵူၺ်းယဝ်ႉ။ ၸွင်ႇၸႂ်ႈဢမ်ႇၸႂ်ႈ။ ၸဝ်ႈၽူႈလီၶဝ်ၼႆႉ ငိူင်ႉဝႄႈၵၢၼ်မိူၵ်ႈ လိူၵ်ႈႁဵတ်းၵၢၼ်လီ သီၸႂ်ၶၢဝ်ၵူႇ ၵူႈသူႇၶမ်းၽြႃးႁေႃးမႃးၼင်ႇၼႆ ႁဝ်းလူဝ်ႇၸွမ်းပႆ ႁဝ်းၵေႃႈလူဝ်ႇၸွမ်းဢၼ်ၼႆႉ။ ပေႃးႁဝ်းၸွမ်းယူႇၸမ်သင်ပဵၼ်ၼၼ်ႉၼႆ ႁဝ်းမႃးယူႇၸမ်တြႃးၵေႃႈ ႁဝ်းၵေႃႈပဵၼ်မႃးၸဝ်ႈတြႃးၼႆ။ ၸွင်ႇပဵၼ်ၼႃႇ ဢမ်ႇပဵၼ်ၼႃႇ။ မႃးယူႇၵႃႈၼႆႉ 5 ဝၼ်း 6 ဝၼ်း 7 ဝၼ်းၼႆၵေႃႈ ပဵၼ်ၸဝ်ႈတြႃး။ တေႃႈလုၵ်ႉမႃးၵၢင်ၼႂ်ၵေႃႈ ဢေႃႈ လူဝ်ႇႁဵတ်းတြႃး လူဝ်ႇဢဝ်သတိဢွၼ်ႇၵိုၵ်းႁွမ်းၸွမ်းတူဝ် ပႆၸုၵ်းၼင်ႈၼွၼ်း သတိၵွၼ်ႇ ပုၼ်ႈၽွၼ်းတႃႇလႆႈမၢၵ်ႈၼႆ ပၼ်သတိဢဝ်ၽၢတ်ႇတူဝ်ႁဝ်းၼႆ ႁဝ်းယူႇၸမ်တြႃးၵေႃႈ ႁဝ်းပဵၼ်တြႃးၵႂႃႇၼႃႇ။ မၢႆၼိုင်ႈၼႆႉ ၽူႈလီဢိင်ၸမ်ၼႆႉ ၼႆႉၵေႃႈပဵၼ်ၵၢၼ်လမ်ႇလွင်ႈလူင်ဢၼ်ၼိုင်ႈဝႃႈ။ ၵေႃႈဢိင်ၸမ်ၸဝ်ႈၽူႈလီယဝ်ႉ မၢႆသွင်ၼႆႉ မႃးႁၢင်ႈၼႆႉ ယမ်ထွမ်ႇငိၼ်းထမ်းၼႆႉ ႁေၵေႃႈ ယမ်ထွမ်ႇငိၼ်းထမ်းၼႆႉ ႁဝ်းယူႇၸမ်ၸဝ်ႈၽူႈလီၵေႃႈ ႁဝ်းလူဝ်ႇထွမ်ႇၵႂၢမ်းၶဝ်။ ၼေႃႈ။ ႁဝ်းယူႇၸမ်ၶဝ် ႁဝ်းသမ်ႉထွမ်ႇၵႂၢမ်းၶဝ်ၼႆၵေႃႈ ၸမ်လၢႆလၢႆၵေႃႈ ၵေႃႈ ပေႃးမီးၵႃႈၶၼ်။ ဢေႃႈ ပေႃးယူႇၸမ်ၶဝ်ၸဝ်ႈ ႁဝ်းထွမ်ႇၵႂၢမ်းၶဝ် ယၢမ်ႈထွမ်ႇငိၼ်းထမ်း တႃႇၵူၼ်းႁဝ်းၼိုင်ႈၵေႃႉ တေလႆႈပဵၼ်ၵူၼ်းလၵ်းလႅမ် သႅမ်ၵႃႈဝႃႈငၢႆႈ ထွမ်ႇသူပ်းဢဝ်ၵႂၢမ်း မေႃႁူႉမေႃလၢမ်းလႆႈ ဢၼ်လႂ်ထုၵ်ႇ ဢၼ်လႂ်ၽိတ်း ဢၼ်ဝႃႈၼၼ်ႉၼႆႉ ဢၼ်တေမႃးသွၼ်ပၼ်ၸႂ်ႁဝ်း ႁႂ်ႈပေႃးသိုဝ်ႈၸွမ်းတြႃးၵႂႃႇၼၼ်ႉၼႆႉ ႁႂ်ႈပေႃးသိုဝ်ႈသႅတ်ႈၵႂႃႇၼၼ်ႉၼႆႉၵေႃႈ မၼ်းၵေႃႈမီးတြႃးမဵဝ်းလဵဝ်ၵူၺ်း ဢၼ်သွၼ်ၸႂ်ႁဝ်းလႆႈၼႆႉ။ ဢၼ်တေမႃးသွၼ်ၸႂ်ႁဝ်းၼႆႉ ပဵၼ်တြႃးၵူၺ်း။ ပဵၼ်ဢီႈသင်။ ၵွပ်ႈပိူဝ်ႈၼၼ်လႄႈ ႁဝ်းတေလႆႈဢဝ်ဢီႈသင်လတ်းလႃႇၸႂ်ႁဝ်းၼႆႉၼႆ ဢဝ်တြႃးၼႆႉ လတ်းၼႆႉလီႁႂ်ႈပိူၼ်ႈဢဝ် ဢဝ်လတ်းလီႁႂ်ႈပိူၼ်ႈ ဢဝ်တြႃးဢွၼ်ႇမႃးလတ်း ၸင်ႇဝႃႈယၢမ်ႈထွမ်ႇငိၼ်းထမ်းၼႆ တေလႆႈထွမ်ႇတြႃး။ ပေႃးဢမ်ႇထွမ်ႇတြႃးၵေႃႈ ႁဝ်းဢမ်ႇမီးတၢင်းႁူႉ၊ ပေႃးဢမ်ႇမီးတၢင်းႁူႉ ႁဝ်းလၢမ်းလိမ်းမႃးႁဵတ်းၵႂႃႇၼႆၵေႃႈ မၼ်းၵေႃႈၸၢင်ႈၽိတ်းၸၢင်ႈပိူင်ႈ ပိူင်ႈလႆႈၽိတ်းလႆႈပိူင်ႈမႃး မၼ်းဢဝ်ၶိုၼ်းယၢပ်ႇၵၼ်တြႃးမႃးၼႆၼေႃႈ။ ယၢင်ႇယၢမ်ႈထွမ်ႇငိၼ်းထမ်းၼႆ တေလႆႈထွမ်ႇထမ်းတြႃး ဢၼ်ၽြႃးပဵၼ်ၸဝ်ႈႁေႃး ဢၼ်သင်ႇၶႃႇၸဝ်ႈၶဝ်ႁေႃး ဢၼ်သြႃႇသမႃးမႃးႁေႃးၼႆႉ ၼႆၵေႃႈ မၼ်းမႅၼ်ႈၸွမ်း ၼင်ႇပၵ်းပိူင်ထမ်းတြႃးၼႆ ႁဝ်းၵေႃႈထွမ်ႇ ႁဝ်းလႆႈတၢင်းႁူႉ။ ၼႂ်းလေႃးၵၼႆႉ မိူၼ်ၼင်ႇဝႃႈ ၸဝ်ႈသႃႇရိပုတ်ႉတရႃႇၼႆႉ ၼႂ်းတပႄးၽြႃးပဵၼ်ၸဝ်ႈၼႆႉ ၸဝ်ႈသႃႇရိပုတ်ႉတရႃႇၼႆႉ မၼ်းၸဝ်ႈလႆႈပိၺ်ႇၺႃႇဢိတ်ႉတထၢတ်ႈၼႆႉ မၼ်းၺၢၼ်ႇမၼ်းၽၢႆႁႄပိူၼ်ႈၼႃႇ ၸဝ်ႈသႃႇရိပုတ်ႉတရႃႇၼႆႉ။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈၵေႃႈ ႁေႃးတြႃးတီႈမိူင်းၽီ တႃႇဝတိင်ႇသႃႇ ၶိုၼ်းမႃးႁေႃးပထၢၼ်းၼႆႉ ႁေႃးပၼ်မၼ်းၸဝ်ႈ ဢၼ်ၵႅပ်ႈမၼ်းၵူၺ်း။ မၼ်းၸဝ်ႈၶိုၼ်းမႃးၶႂၢၵ်ႈဢဝ်ႁင်းၵူၺ်း တင်းဢၼ်ၽြႃးပဵၼ်ၸဝ်ႈႁေႃး တင်းမၼ်းႁေႃးၼႆႉ သၽေႃးမိူၼ်ၵၼ်ၵူၺ်း ၺၢၼ်ႇၸဝ်ႈယႂ်ႇတၢၼ်ႇၼၼ်ႉ။ ထိုင်တီႈဝႃႈ ၽြႃးပဵၼ်ၸဝ်ႈ မိူဝ်းဢဝ်ဝႃႇသႃႇတီႈမိူင်းတႃႇဝတိင်ႇသႃႇ လူင်းမႃးတီႈမိူင်းသင်ၵသၼၵရၼၼ်ႉ ၽြႃးပဵၼ်ၸဝ်ႈမႃးပၼ်ဢိတ်ႉတထၢတ်ႈ ၸဝ်ႈသႃႇရိပုတ်ႉတရႃႇ ၺၢၼ်ႇယႂ်ႇသေပိူၼ်ႈၼႆႉ။ ပိၵ်ႉသမ်ႉဝႃႈ ၸဝ်ႈသႃႇရိပုတ်ႉတရႃႇ ၺၢၼ်ႇယႂ်ႇတၢၼ်ႇၼၼ်ႉသေတႃႉၵေႃႈ ပေႃးဝႃႈမၼ်းပႆႇမႃးၺႃးၸဝ်ႈၽူႈလီၼႆၵေႃႈ မၼ်းၸဝ်ႈၵေႃႈဢမ်ႇလႆႈတြႃး ၸွင်ႇတေလႆႈလႆႈ ဢမ်ႇလႆႈ။ ၶႃသွင်ၸဝ်ႈ တင်းၼေႃႇလွင်းမွၵ်ႉၵလႃႇၼႆႉ ၶႃသွင်ၵေႃႉပဵၼ်တႆးၵေႃႉၵၼ် ပဵၼ်မၢဝ်ႇ ၵႂႃႇတူၺ်းပွႆး ၵႂႃႇတူၺ်းပွႆးၵေႃႈ ပိူၼ်ႈလႆႈပိူၼ်ႈၵျေႃႇၼႆႉ ၶႃသွင်ၵေႃႉၼႆႉ ၼႃႈၼႆႉဢမ်ႇယုမ်ႉ ၶႃၵေႉတူၺ်းၵၼ်ၼႆၵေႃႈ ႁဵတ်းသင် တႆးၵေႃႉႁဝ်း ၼႃႈပဵၼ်ဢမ်ႇယုမ်ႉ ဢဵတ်းလႃႇမိူဝ်ႈၼႆႉၼႆ သွင်ၵေႃႉဢုပ်ႇၵၼ် ၶႃၸၢင်ႈပဵၼ်ႁူဝ်ၼႃႈ ၵူၼ်းပၢၵ်ႇပၢၵ်ႇပၢႆ ၼႆ ႁႃးတူၺ်းပွႆးၵေႃႈ ႁႃးဢမ်ႇၵျေႃႇမိူဝ်ႈၼႆႉ ႁႃးဝူၼ်ႉၺႃးလွင်ႈ ဝႃႈလႃႇ တႆးၵေႃႉ ၵူၼ်းႁဝ်းၸိူဝ်းၼႆႉ ဢွၼ်ၵၼ်မႃးယူႇၼႂ်းပွႆး ၵႃႈၵႃႈမႅပ်ႈမႅပ်ႈ ၼေႃႈ ၵမ်ႈၽွင်ႈၵေႃႈ ၵႂႃႇပၼ်သူး ၵမ်ႈၽွင်ႈၵေႃႈ ၵႂႃႇတူပ်းမိုဝ်း ၵမ်ႈၽွင်ႈၵေႃႈ ၵႃႈ ၵမ်ႈၽွင်ႈၵေႃႈ ႁူၼ်ႉ ဢွၼ်ၵၼ်တူၺ်းပွႆး ၵူၼ်းမိုၼ်ႇလၢၼ်ႉပၢၼ်ႉသႅၼ်ၼႆႉ တႆးၵေႃႉဝူၼ်ႉတူၺ်းလႄႈဝႃႈ ပေႃးဝႃႈထႅင်ႈ 100 ပီမႃးၼႆ ၵူၼ်းၸိူဝ်းၼႆႉ ၸွင်ႇတေၵိုတ်းသေၵေႃႉႁႃႉ မႂ်းဝူၼ်ႉတူၺ်းလူးၼႆ။ ဢေႃႈ ဢမ်ႇၵိုတ်းတႄႉ တႆးၵေႃႉၼေႃႈ တေတၢႆမူတ်းဢေႃႈၼေႃႈ။ ၶႃႈႁၼ်ထိုင်ဢၼ်ၼႆႉမႃး ၵူၼ်းႁဝ်းၼႆႉ မၼ်းတေလႆႈတၢႆၵူႈၵေႃႉဢေႃႈ။ ၸႂ်ႈ ၵဝ်ၵေႃႈတူၺ်းပွႆးၵေႃႈ ၵဝ်ၵေႃႈႁၼ် မိူၼ်ၸိူင်ႉၼင်ႇ လုပ်ႇၵူၼ်းတၢႆၵႃႈဝႆႉ ၼႆ ၶႃသွင်ၵေႃႉဢုပ်ႇၵၼ်ဢေႃႈ။ ပေႃးတူၺ်းၼႆ လေႃးၵၼႆႉ မၼ်းမီးဢၼ်သၢၼ်ၶတ်းၵၼ်ၼေႃႈ မိူဝ်ႈဝႃးၼႆဝႃႇ။ မီးဢၼ်ၼေႃႈ ၵူႈမဵဝ်းမဵဝ်း လေႃးၵၼႆႉ မၼ်းမီးသၽႃႇဝသၢၼ်ၶတ်းၵၼ်ၼေႃႈ။ ပေႃးမီးဢၼ်လမ်ၼႆ တေမီးဢၼ် မီးဢၼ်ၶၢဝ်၊ ပေႃးမီးဢၼ်လႅင်း ပေႃးမီးဢၼ်တႅမ်ႇ ပေႃးမီးဢၼ်ႁၢင်ႈလီ လေႃးၵၼႆႉ မၼ်းပဵၼ်တႂႃႇယႃႉ တႂႃႇယႃႉၼႆႉ မၼ်းမီးၵူပ်ႉၵူႈ ၵူပ်ႉၵူႈၵၼ်ၸိူင်ႉၼႆဝႃႇ ဢၼ်သၢၼ်ၶတ်းၵၼ်ၼႆႉ။ သွင်ၵေႃႉၼႆႉ မႃးဝူၼ်ႉဝႃႈႁိုဝ် ဝူၼ်ႉဝႃႈ မၼ်းမီးဢၼ်ၵူပ်ႉၵၼ်ၼေႃႈ၊ မီးဢၼ်သုင်ၵေႃႈ မီးဢၼ်တႅမ်ႇ၊ မီးဢၼ်လမ်ၵေႃႈ မီးဢၼ်ၶၢဝ်။ ပေႃးၼႆ မီးဢၼ်တၢႆၵေႃႈ ဢၼ်တၢႆၼႆႉ တေမီးဢေႃႈ ၶႃႈဝူၼ်ႉဢၼ်ၼႆႉဢေႃႈ။ ႁဝ်းတေဢမ်ႇတွၼ်းဝူၼ်ႉႁႂ်ႈပွၵ်ႈလႄႈ ၸိူင်ႉၼႆ ၸွင်ႇၸႂ်ႈ။ ႁဝ်းတေဢမ်ႇတွၼ်းဝူၼ်ႉ ႁဝ်းတိုၵ်ႉလႆႈ တၢႆ ဢမ်ႇၸၢင်ႈႁဵတ်းႁိုဝ်လူး ဢမ်ႇၽွင်ႈလိူဝ်လႆႈလူးၼႆ ႁဝ်းတိုၵ်ႉဢၼ်ၼႆႉၵူၺ်းလႄႈ။ ၵူၼ်းဢၼ်မီးၺၢၼ်ႇၼႆႉ ဝူၼ်ႉ မီးဢၼ်တၢႆၵေႃႈ မီးဢၼ်တၢႆၼႆႉ တေမီးၵႂႃႇ ပေႃးၼႆ ႁဝ်းၵေႃႈႁႃ တြႃးဢၼ်တၢႆၼၼ်ႉၼႆႉ ၶႃႈမႃးပႃးႁဵတ်းယႃႇသေႇယႃႇႁႃႉၼႆၵေႃႈ မႃးၺႃးသြႃႇသႅၼ်ၸေး မႃးသွၼ်ပိင်ႇၺႃႇၼၼ်ႉ မေႃမၼ်းႁူႉ မၼ်းပဵၼ်ဝႃႈ ၶဝ်သွင်ၸဝ်ႈႁူႉဝႃႈ မၼ်းၸႂ်ႈပိင်ႇၺႃႇ ဢွၵ်ႇမူၼ်ႉပူၼ်ႉလွတ်ႈပႆႇလွတ်ႈတၢင်းတၢႆ ႁႃးၵႂႃႇႁႃထႅင်ႈၼႆ ၽႄၵၼ်ၵေႃႉတၢင်းတၢင်းၼႆႉ ၵႂႃႇႁႃၼႆ ၸဝ်ႈသႃႇရိပုတ်ႉတရႃႇ ၵႂႃႇၺႃး ၸဝ်ႈဢသၸိၼၼ်ႉၼႃႇ။ ပေႃးၵႂႃႇၺႃးၸဝ်ႈဢသၸိၵေႃႈ ၵႂႃႇထၢမ် ၸဝ်ႈပဵၼ်ၽႂ် ယူႇတီႈၵျွင်းလႂ် သြႃႇၸဝ်ႈပဵၼ်ၽႂ် တြႃးသူၸဝ်ႈပဵၼ်သင် သြႃႇသူမီးၵႃႈလႂ်ၼႆ ထၢမ်ၸိူင်ႉၼႆ ၵေႃႈလၢတ်ႈ ႁဝ်းတႄႉ ယိူင်းဢၢၼ်းၸဝ်ႈၵေႃးတမႁေ မႃးႁဵတ်းရႁၢၼ်း၊ သြႃႇႁဝ်းၵေႃႈ ပဵၼ်ၸဝ်ႈၵေႃးတမ။ တေႃႈလဵဝ် မၼ်းၸဝ်ႈမီးဝႆႉတီႈၵျွင်းဝေႇလုဝုၼ်ႇ။ ႁႃးထၢမ်ၸဝ်ႈၼႆႉ သီႇႁႃႈၶေႃႈ ၸဝ်ႈတွပ်ႇၼႆႉ ၵိုတ်းထႅင်ႈၶေႃႈၼိုင်ႈၼႆႉ။ တြႃးသူၸဝ်ႈၼၼ်ႉ ပဵၼ်သင် ထၢမ်မၼ်းၼႆ။ ၸဝ်ႈဢသၸ်ႉၸီႇဝႃႈ ဢူဝ်း တြႃးၼႆႉ မၼ်းလိုၵ်ႉလမ်ႇၵမ်ႇၽီႇၼႆႉ ၵဝ်ၵေႃႈဢမ်ႇပေႃးၶႂ်ႈထဵင်ပိူၼ်ႈ။ ပရပိူၵ်ႈၶဝ်ၸိူဝ်းၼႆႉ မၢင်ပွၵ်ႈၼႆႉ ၶဝ်မႃးၸူၵ်းၵႂၢမ်းပိူၼ်ႈၼႆ ထဵင်တႂ်ႈထဵင်ၼိူဝ် ၵဝ်ၶၢၼ်ႉလၢတ်ႈယၢဝ်း ၸဝ်ႈဝႃႈၸိူင်ႉၼႆ။ တြႃးႁဝ်းတႄႉ ဢိတမႁေတုပဝႃႇတိတံ ႁေတုင် တထႃႇၵတေႃး မၼ်းၸဝ်ႈႁေႃးပၼ်ၵႃႇထႃႇႁူဝ်ၼႆႉၵူၺ်း။ တြႃးဢၼ်ၽြႃးပဵၼ်ၸဝ်ႈႁေႃးတႄႉၵေႃႈ လွင်ႈလႂ်သေဢမ်ႇဝႃႈ မၼ်းမီးလွင်ႈမၼ်းတၢင်းမၼ်း မီးလွင်ႈတၢင်းၽွၼ်းပၢင်ႈမၼ်း လွင်ႈလႂ်သေၵေႃႈ မၼ်းပဵၼ်ၸိူင်ႉၼႆၼႆ ၼႆႉပဵၼ်ၽြႃးပဵၼ်ၸဝ်ႈၵေႃးတမႁေႃးဝႆႉၸိူင်ႉၼႆၼႆ။ ၸဝ်ႈသႃႇရိပုတ်ႉတရႃႇ လႆႈထွမ်ႇမၼ်းၼႆၵေႃႈ ဢူဝ်း ဢမ်ႇတွၼ်ႉငိၼ်းၼႆ လွင်ႈသင်ၵေႃႈ မၼ်းမီးလွင်ႈတၢင်းၽွၼ်းပၢင်ႈ လွင်ႈတၢင်းၽွၼ်းပၢင်ႈ ဢၵျွင်းဢၵျူဝ်းၼႆႉ ၸႂ်ႈတႄႉၼႆ ဢၼ်ပဵၼ်မႃးၸိူင်ႉၼႆၵေႃႈ မၼ်းတဵင်ႈၼႆ ၸႂ်ႈတႄႉၼႆ မၼ်းပွင်ႇၸႂ်ပဵၼ်သေႃးတႃႇပၼ်ႇၵႂႃႇၵမ်းလဵဝ်ဢႃႈ။ ၼႆႉၵေႃႈ ပိူဝ်ႈသင် သမ်ႉႁူႉဢၼ်တြႃးၵႂႃႇၼႆၵေႃႈ ပိူဝ်ႈၺႃး သြႃႇသမႃးလီႁေ သမ်ႉထွမ်ႇတြႃး ထွမ်ႇယၢဝ်းယၢဝ်း ဢမ်ႇၸႂ်ႈထွမ်ႇပွတ်းပွတ်းၵူၺ်းၼႆႉ ထွမ်ႇယၢဝ်းယၢဝ်းဢႃႈ ပွတ်းပွတ်းဢႃႈ။ ၽူႈလီဢိင်ၸမ် ယၢမ်ႈထွမ်ႇငိၼ်းထမ်းၼႆ လႆႈထွမ်ႇတြႃး မၼ်းၸင်ႇတေၸၢင်ႈလႆႈတြႃး။ ဢၼ်လူဝ်ႇထွမ်ႇတြႃးႁေ လႆႈတြႃးၼႆႉတႄႉၵေႃႈ မီးဢႃႈၼႆ မီးယူႇ မီးပုၵ်ႉၵူဝ်ႇသွင်ၵေႃႉ။ ၵေႃႉမၢႆၼိုင်ႈတႄႉ သမ်ႇမႃႇသမ်ႇပုတ်ႉထၽြႃးပဵၼ်ၸဝ်ႈၼႆႉၼႆႉ တူဝ်ၶဝ်ၸဝ်ႈတေပဵၼ်ၸဝ်ႈတြႃးၼႆႉ ၶဝ်ဢမ်ႇတၢပ်ႈလူဝ်ႇထွမ်ႇတြႃးပိူၼ်ႈ ၶဝ်ႁူႉဢဝ်ႁင်းၵူၺ်း။ ၵေႃႉမၢႆသွင် ပိတ်ႉၸေၵပုတ်ႉထ ဢၼ်ၼႆႉၵေႃႈ ပႃႇရမီႇပိူၼ်ႈတဵမ်တၼ်းမႃးႁင်းၵူၺ်းဢႃႈ၊ ပိူၼ်ႈထႅမ်တၼ်းပႃႇရမီႇမႃး သွင်ဢသင်ႇၵေႇပၢႆသႅၼ်ၵမ်ႇၽႃႇ ပိူၼ်ႈမီးၺၢၼ်ႇပိတ်ႉၸေၵပုတ်ႉထလႄႈ ပိူၼ်ႈလႆႈတြႃးၵႂႃႇႁင်းၵူၺ်း။ သွင်ၵေႃႉၼႆႉတႄႉ ဢမ်ႇတၢပ်ႈလူဝ်ႇမီးသြႃႇၶူးမႃး၊ ဢမ်ႇတၢပ်ႈလူဝ်ႇၵႂႃႇထွမ်ႇတြႃးတီႈပိူၼ်ႈ၊ ဢမ်ႇတၢပ်ႈလူဝ်ႇၵႂႃႇသွၼ်တီႈပိူၼ်ႈ။ လိူဝ်သေၼၼ်ႉၼႆႉ တေဢဝ်ၸဝ်ႈသႃႇရိပုတ်ႉတရႃႇၵႂႃႇပႃးၸဵမ်သူၵႂႃႇဝႃႈၸိူင်ႉၼႆ တေလႆႈထွမ်ႇတြႃး တေလႆႈႁဵတ်းသင် တေလႆႈထွမ်ႇ။ ထွမ်ႇတြႃးၼႆႉၵေႃႈ ဢမ်ႇၸႂ်ႈဝႃႈ ထွမ်ႇဢဝ်ယူဝ်းယူဝ်းၵေႃႈ ဢမ်ႇၸႂ်ႈ၊ ထွမ်ႇႁေ တွင်းမၢႆဝႆႉလီလီ သီၸႂ်ႁႂ်ႈလႅင်းလႅင်း လူဝ်ႇႁဵတ်းၸိူင်ႉၼၼ်။ ယႃႇပေႁဵတ်းတြႃးထွင်ႈပွင်ႇၼႆဝႃႈ ပိူၼ်ႈဝႃႈ။ တြႃးသင် တြႃးထွင်ႈပွင်ႇၼႆႉ ထွင်ႈၼႆႉ ပေႃးပွင်ႇဝႆႉ ႁဝ်းသႂ်ႇသင်ၵေႃႈ ပေႃးႁဝ်းလုၵ်ႉၵႂႃႇၼႆ ၸွင်ႇႁူဝ်တူၵ်းပႅတ်ႈ။ ၼၼ်ႉပိူၼ်ႈႁွင်ႉတြႃးထွင်ႈပွင်ႇ။ ၼႆႁဝ်းမႃးထွမ်ႇတြႃးၼႆႉၵေႃႈ ထွမ်ႇႁႂ်ႈတွင်း ၶဝ်ႈၸႂ်ၶဝ်ႈၶေႃး လီလီငၢမ်းငၢမ်း ထွမ်ႇဢဝ်ႁႂ်ႈတွင်းဝႆႉ။ ထိုင်တီႈႁဝ်းမႃးၼင်ႈၵၢၼ်တြႃးမႃးၵေႃႈ မႃးဝူၼ်ႉၶိုၼ်းတြႃးဢၼ်ႁဝ်းထွမ်ႇဝႆႉၼၼ်ႉၼႆႉ ဢေႃႈ ၼႆႉမၼ်းလၢတ်ႈသၽေႃးယုၵ်ႉတြႃးမိူၼ်ၼႆ ၼၢမ်ႇတြႃးမိူၼ်ၼႆ။ ပေႃးၶိုၼ်းဢဝ်ၶဝ်ႈၸႂ်ၵေႃႈ မၼ်းမႃးပဵၼ်ႁႅင်းတြႃးႁဝ်း မၼ်းမႃးပၵ်းလႅင်းပၼ်သဵၼ်ႈတႃႈသၢႆတၢင်းႁဝ်း။ ယၢမ်ႈထွမ်ႇငိၼ်းထမ်းၼႆ သူၵေႃႈႁဝ်းႁႃး တေလႆႈထွမ်ႇတြႃး။ ပေႃးႁဝ်းဢမ်ႇထွမ်ႇတြႃးၵေႃႈ ႁဝ်းဢမ်ႇမီးတၢင်းႁူႉ။ ပေႃးဝႃႈထွမ်ႇတြႃးၼႆ ႁဝ်းတေလႆႈတၢင်းႁူႉမႃး ၼႂ်းတြႃး ဢၼ်ၵပ်းၵၢႆႇလူၺ်ႈၵမ်ႇမထၢၼ်း ၵပ်းၵၢႆႇလူၺ်ႈဝိပသ်သၼႃႇ ႁဝ်းတေမီးတၢင်းႁူႉမႃးဝႃႈ။ ၽူႈလီဢိင်ၸမ် ယၢမ်ႈထွမ်ႇငိၼ်းထမ်း။ မၢႆသၢမ်ၼႆႉသမ်ႉ တမ်းၸႂ်ၵျၢင်ႉၼူၵ်ႇဝႃႈ။ ဝႃႈၵေႃႈ ႁဝ်းႁဵတ်း ႁဝ်းထွမ်ႇမႃးယဝ်ႉ တြႃးၼႆႉ ၶူးလၢႆးမၼ်းပဵၼ်ၼႆ တေလႆႈႁဵတ်းၼႆဝႆႉ တေလႆႈႁဵတ်းၼႆယၢၵ်ႈ တေလႆႈႁဵတ်းၼႆ တမ်းမိူဝ်ႈၸႂ်ႁဝ်းၼႆႉ ႁဝ်းထွမ်ႇမႃးယဝ်ႉ ပေႃးႁဝ်းသမ်ႉမႃးၽိုၵ်း မႃးၵျၢင်ႉ မႃးၵမ်ၼႆၵေႃႈ သမ်ႉၸၢင်ႈလႆႈတြႃး။ ထွမ်ႇဢဝ်ႁူပေႃးၶူၼ်ၵေႃႈ ပေႃးသမ်ႉၵျၢင်ႉၼႆ မၼ်းလႆႈတြႃး ၸၢင်ႈလႆႈလႆႈ။ ပေႃးၵူဝ်ဝႃႈ ထွမ်ႇတြႃး ၵျၢင်ႉၵမ်တြႃးၼႆႉ မၼ်းမီးသီႇမဵဝ်းလႄႈ။ တီႈၼႂ်းသုၵၼိပၢတ်ႈၼၼ်ႉ မၼ်းႁေႃးဝႃႈ မီးသီႇမဵဝ်း။ ဢုၵ်ႉၵႃႇတိတိၺုပုၵ်ႉၵူဝ်ႇဝႃႈ မိူၼ်ၸိူင်ႉၸဝ်ႈသႃႇရိပုတ်ႉတရႃႇၶဝ် မိူဝ်ႈၵႆႈၼၼ်ႉ ထွမ်ႇတြႃးၵႃႇထႃႇဢွၼ်ႇၼိုင်ႈႁူဝ် ဢၼ်ပွတ်းမၼ်းၵူၺ်း ၶဝ်လႆႈတြႃးၵႂႃႇ။ ပုၵ်ႉၵူဝ်ႇမၼ်းၵေႃႈ မီးမိူဝ်ႈပၢၼ်ၽြႃးၵူၺ်း။ ထွမ်ႇတြႃးယဝ်ႉ ႁေၵေႃႈ တြႃးသုတ်းၵေႃႈ ၶဝ်လႆႈတြႃးၵႂႃႇ။ ထွမ်ႇၵႃႇထႃႇၼိုင်ႈႁူဝ် လႆႈတြႃးၵႂႃႇၼႆ ၺၢၼ်ႇလီၼၼ်ႉလႄႈ ႁွင်ႉဝႃႈ ဢုၵ်ႉၵႃႇတိတိၺုပုၵ်ႉၵူဝ်ႇဢႃႈ။ ၵေႃႉမၢႆသွင်ၼႆႉသမ်ႉ ဝိပိၼ်ႇသိတိၺုပုၵ်ႉၵူဝ်ႇၼႃႇၼႆႉ ထွမ်ႇတြႃးဢၼ်ပွတ်းမၼ်းၼႆႉ ဢမ်ႇပႆႇလႆႈတြႃး၊ တေလႆႈထွမ်ႇတြႃးဢၼ်ယၢဝ်းမၼ်းၼႃႇ။ တြႃးၸိူင်ႉႁိုဝ်၊ တြႃးဢၼ်ယၢဝ်းမၼ်း ႁေႃးငဝ်ႈတေႃႇပၢႆသပ်းလႅင်းၼႆႉၵေႃႈ တီႈၵႂၢင်ႈတီႈဢဵင် ႁေႃးၵႂႃႇ ၶိုင်ႈၸူဝ်ႈမူင်း 1 ၸူဝ်ႈမူင်း 2 ၸူဝ်ႈမူင်း။ မၢင်ပွၵ်ႈမၢင်ပွၵ်ႈၼႆႉ ၽြႃးပဵၼ်ၸဝ်ႈႁေႃးတြႃးၼႆႉၵေႃႈ ႁဝ်းတူၺ်းၼႂ်းပိုၼ်းၼႆႉ မၼ်းၸဝ်ႈႁေႃးတေႃႇမိူင်းပွၵ်ႈလႅင်းၵေႃႈမီးဢိူဝ်ႈ။ ၽြႃးပဵၼ်ၸဝ်ႈၵေႃးတမၼႆႉ ႁေႃးတြႃးၼႆႉၼႃႇ ႁေႃးၵႂႃႇတေႃႇမိူင်းပွၵ်ႈလႅင်းၵေႃႈမီးဢိူဝ်ႈ။ ၼႆႉ တေလႆႈထွမ်ႇတြႃးဢၼ်ယၢဝ်းဢၼ်ၵႂၢင်ႈမၼ်းၼႆႉ။ မၢင်ၸဝ်ႈမၢင်ပႃးၵေႃႈ ပေႃးထွမ်ႇတြႃးဢၼ်ၵႂၢင်ႈမၼ်းၼႆႉယဝ်ႉၵႂႃႇၼႆၵေႃႈ တြႃးၵေႃႈသုတ်း မၵ်ႉၺၢၼ်ႇၽူဝ်ႇၺၢၼ်ႇၵေႃႈၽုတ်း ၶဝ်ၸဝ်ႈၵေႃႈလႆႈတြႃးၵႂႃႇ။ ဢၼ်ၼႆႉပဵၼ် ဝိပၸ်ႉသိတိၺုပုၵ်ႉၵူဝ်ႇ။ မၢႆသၢမ် ၼေႇယပုၵ်ႉၵူဝ်ႇဝႃႈ။ ၼေႇယပုၵ်ႉၵူဝ်ႇၼႆႉသမ်ႉ ထွမ်ႇဢၼ်ပွတ်းၵေႃႈ ပႆႇလႆႈတြႃး၊ ထွမ်ႇဢၼ်ယၢဝ်းၵေႃႈ ပႆႇလႆႈတြႃး။ ထွမ်ႇယဝ်ႉဢေႈ တေလႆႈၵျၢင်ႉၵမ်ၸွမ်း၊ တေလႆႈႁိုဝ်ၸွမ်း၊ တေလႆႈၵျၢင်ႉၵမ်ၸွမ်း မၼ်းၸင်ႇတေၸၢင်ႈလႆႈ။ မိူဝ်ႈပၢၼ်ၽြႃးၵေႃႈ မိူၼ်ၼႆ ရႁၢၼ်းၶဝ် မၢင်ၸဝ်ႈမၢင်ပႃးၵေႃႈ ထွမ်ႇတြႃးၽြႃးပဵၼ်ၸဝ်ႈယဝ်ႉ။ ႁဝ်းၶႃႈယွၼ်းတြႃးၽြႃးပဵၼ်ၸဝ်ႈၶႃႈ၊ ႁဝ်းၶႃႈဢဝ်ၶူးလၢႆးၵျၢင်ႉၵမ် တီႈၽြႃးပဵၼ်ၸဝ်ႈယဝ်ႉသေ ၵႃႈဝႄႈၶဝ် မူႇၼႆႉ ၸုမ်းၼႆႉ ၵႃႈဝႄႈၶဝ် ၸဝ်ႈၼႆႉ ပႃးၼႆႉ တေၵႂႃႇၶတ်းၸႂ်ၵၢၼ်တြႃး တီႈထိူၼ်ႇဢၼ်ၼႆႉ ဢၼ်ၼႆႉၶႃႈ။ ၽြႃးပဵၼ်ၸဝ်ႈၵေႃႈ တူၺ်းသလႅၵ်ႈၶဝ် ၼမ်ႉၸႂ်ၶဝ် ပဵၼ်ၸိူင်ႉႁိုဝ်ၼႆ ၽြႃးပဵၼ်ၸဝ်ႈ ႁေႃးတြႃးပၼ်ၶဝ်၊ ၶဝ်ဢဝ်ၼၼ်ႉ ထွမ်ႇယဝ်ႉၵေႃႈ ၶဝ်ၵေႃႈ ၵျၢင်ႉၵမ်တႄႉတႄႉဝႃႈ ၼႂ်းဝႃႇ 3 လိူၼ် ပိူၼ်ႈၼၼ်ႉၵေႃႈ ၶဝ်ၵေႃႈလႆႈတြႃးၵႂႃႇ။ ၼႆႉပဵၼ်ပုၵ်ႉၵူဝ်ႇၵေႃႉမၢႆသွင် သၢမ်ၼႆႉ ၼေႇယပုၵ်ႉၵူဝ်ႇၼႆႉ မၼ်းတေလႆႈထွမ်ႇတြႃး ယၢမ်းၵႃႈ ဢၼ်ၵႂၢင်ႈၵေႃႈထွမ်ႇပႃး ထွမ်ႇယဝ်ႉ သမ်ႉတေလႆႈၵျၢင်ႉၵမ်ၸွမ်း။ ပုၵ်ႉၵူဝ်ႇဢၼ်ၵျၢင်ႉၵမ်တြႃးၵေႃႈ မၼ်းၵေႃႈသမ်ႉမီး ၼေႇယလႅတ်းၵေႃႈမီး ၼေႇယၼိုၵ်းၵေႃႈသမ်ႉမီးၶဝ်။ ၼေႃႈ ၼေႇယလႅတ်းတႄႉၵေႃႈ မၢင်ၸိူဝ်းၵေႃႈ 7 ဝၼ်း ၶဝ်တေလႆႈတြႃးၵေႃႈမီး ၼေႃႈ။ ၸိူဝ်းဢၼ်ၼိုၵ်းတၢၼ်ႇတၢၼ်ႇၼၼ်ႉၵေႃႈ 7 လိူၼ် ၸင်ႇၵွႆႈလႆႈတြႃးၵေႃႈမီး။ ၸိူဝ်းဢၼ်ၼိုၵ်းႁဵတ်းၼၼ်ႉၵေႃႈ 7 ပီ ၸင်ႇတေလႆႈတြႃးၵေႃႈမီး။ ၵူၺ်းၵႃႈ လူဝ်ႇၶတ်းၸႂ်တိၵ်းတိၵ်း ပေႃးၶႂ်ႈလႆႈတြႃး လူဝ်ႇၶတ်းၸႂ်။ ပုၵ်ႉၵူဝ်ႇၵေႃႉမၢႆသီႇၼႆႉတႄႉ သမ်ႉႁွင်ႉဝႃႈ ပတပရမပုၵ်ႉၵူဝ်ႇဢႃႈ။ ဢၼ်ဝႃႈ ပတပရမပုၵ်ႉၵူဝ်ႇၼႆႉ ၸၢတ်ႈၼႆႉၼႆႉ ၶဝ်ဢမ်ႇထုၵ်ႇလႆႈတြႃး ထွမ်ႇဢၼ်ယၢဝ်းၵေႃႈယဝ်ႉ ထွမ်ႇတြႃးဢၼ်ပွတ်းၵေႃႈယဝ်ႉ ၵႂႃႇၵျၢင်ႉၵမ်တေႃႇပေႃးတၢႆၵေႃႈယဝ်ႉ မၼ်းပႆႇမီးၸိူဝ်ႉၽၼ်းမၵ်ႉၽူဝ်ႇ မၼ်းပႆႇလႆႈလႆႈ။ ၼႆႉပဵၼ်ပုၵ်ႉၵူဝ်ႇမီးသီႇမဵဝ်း မီးလၢႆမဵဝ်း။ ၼႂ်းၵႃႈသီႇမဵဝ်းၼၼ်ႉၼႆႉ ၸိူဝ်းသူၵေႃႈႁဝ်းၼႆႉ ဢူဝ်ႇၵႃႇတိတိၺု ဢၼ်ထွမ်ႇတြႃး ဢၼ်ပေႃးလႆႈလႆႈတြႃးၵေႃႈ ၵႃႈပၢၼ်တေႃႈလဵဝ်မၼ်းမီး။ ဝိပၸ်ႉသိတိၺု ထွမ်ႇတြႃးဢၼ်ယၢဝ်းလႆႈတြႃးၵေႃႈ ၵႃႈပၢၼ်တေႃႈလဵဝ်ၼႆႉမီး။ ၵႃႈပၢၼ်တေႃႈလဵဝ်ၼႆႉ မီးၼေႇယပုၵ်ႉၵူဝ်ႇ တင်း ပတပရမပုၵ်ႉၵူဝ်ႇ သွင်ဢၼ်ၼႆႉၵူၺ်းဝႃႈ။ ၼႂ်းၵႃႈသွင်ဢၼ်ၼၼ်ႉ သူၵေႃႈႁဝ်းႁႃး လူဝ်ႇၶတ်းၸႂ် ႁႂ်ႈလႆႈပႃးၼႂ်း ၼေႇယပုၵ်ႉၵူဝ်ႇ ႁႂ်ႈလႆႈပႃးၼႂ်းလႂ် ႁႂ်ႈပႃးၼႂ်းၼေႇယပုၵ်ႉၵူဝ်ႇ။ ပေႃးၶတ်းၸႂ်ၵေႃႈ မၼ်းၸၢင်ႈလႆႈယူႇ။ 7 ဝၼ်းၵေႃႈၸၢင်ႈလႆႈယူႇ၊ ၼၼ်ႉ 7 ဝၼ်းလႆႈၵေႃႈ 7 လိူၼ်၊ 7 လိူၼ်လႆႈၵေႃႈ 7 ပီ၊ ဢမ်ႇလူဝ်ႇၶျေႃႉ ၸွင်ႇၸႂ်ႈ။ 7 ဝၼ်းလႆႈၵေႃႈ 7 လိူၼ်၊ 7 လိူၼ်လႆႈၵေႃႈ 7 ပီ၊ 7 ပီလႆႈၵေႃႈ 70 ပီ။ ပေႃးဢမ်ႇလႆႈၵေႃႈ ႁဝ်းပဵၼ်ၸႂ်လဵၵ်ႉ မၼ်းၵေႃႈလႆႈၵႂႃႇၸိူဝ်ႉၽၼ်းမၼ်းၼႃႇၵေႃႈမႄႈ၊ လႆႈၵႂႃႇဢီႈသင်မၼ်း၊ လႆႈၵႂႃႇၸိူဝ်ႉၽၼ်းမၼ်းၼေႃႈ။ မိူၼ်ၸိူင်ႉၼင်ႇဝႃႈ ၼႂ်းဢွင်ႇပႅတ်ႇပိူင်ၼၼ်ႉၼႆႉ သိတ်ႉသၵပရပိုၵ်ႉၼႆႉ ၸွင်ႇယၢမ်ႈငိၼ်း။ မၼ်းၵေႃႈပႃးၼႂ်း ပတပရမပုၵ်ႉၵူဝ်ႇ မၼ်းဢမ်ႇလႆႈတြႃးလူင်ၼၼ်ႉ။ မၼ်းဝႃႈ ၺၢၼ်ႇလီၼႃႇ ၼႂ်းလေႃးၵႃႉၼႆႉ ပေႃးၵဝ်ၵႂႃႇထၢမ်ၼႆတႄႉ ပိူၼ်ႈၼႆႉဢမ်ႇတွပ်ႇလႆႈ၊ ပေႃးၵဝ်ၵႂႃႇထၢမ်တႄႉတႄႉၼႆ တေႃမႆႉလွၵ်ႇ တေႃမႆႉႁႅင်ႈလူင် ယင်းၶွၼ်ႈဢိူဝ်ႈၼႃႇ မၼ်းတၼ်းၼႃႇၼေႃႈ မၼ်းၶႅၼ်ႇၼႃႇၼႆႉ။ ထိုင်တီႈမႃးၶေႉၵၼ်တင်းၽြႃးပဵၼ်ၸဝ်ႈၼႆ ၽြႃးပဵၼ်ၸဝ်ႈဝႃႈ ဢၼ်ၵဝ်တြႃးၵဝ်တႄႉ ၵဝ်ဝႃႈလႆႈပဵၼ်ဢၼတ်ႉတ။ သိတ်ႉသၵၼႆႉ သမ်ႉဝႃႈပဵၼ်ဢတ်ႉတဢေႃႈ။ တူဝ်ႁဝ်းၼႆႉ မၼ်းပဵၼ်ဢတ်ႉတဢေႃႈ။ ႁဝ်းၶႂ်ႈလုၵ်ႉၵေႃႈလုၵ်ႉ ၶႂ်ႈၼင်ႈၵေႃႈၼင်ႈ ၶႂ်ႈၵႂႃႇၵေႃႈၵႂႃႇ ၶႂ်ႈပႆၵေႃႈပႆ မၼ်းထွမ်ႇႁဝ်းလူး ပဵၼ်ဢတ်ႉတဢေႃႈ။ ၽြႃးပဵၼ်ၸဝ်ႈ ဢမ်ႇၸႂ်ႈ ပဵၼ်ဢၼတ်ႉတၼႆ ၶႃထဵင်ၵၼ်ၼႃႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈ မၼ်းၸဝ်ႈသမ်ႉ မေႃငမ်ဢဝ်တီႈတႄႉပိူၼ်ႈၼႃႇ။ ၽြႃးပဵၼ်ၸဝ်ႈၵေႃးတမၼႆႉ ပေႃးငမ်ဢဝ်ၶေႃႈၵႂၢမ်းပိူၼ်ႈၼႆ မၼ်းၸဝ်ႈၶႅၼ်ႇၵျႃႉ။ သိတ်ႉသၵ မိူဝ်ႈဝႃႈ တူဝ်ၸဝ်ႈၵဝ်ႇၼႆႉ မိူဝ်ႈဝႃႈပဵၼ်ဢတ်ႉတၼႆႁႃႉ။ ၸႂ်ႈၶႃႈဢေႃႈ။ ၶႃႈၵေႃႈ ဢမ်ႇၸႂ်ႈဝႃႈပဵၼ်ဢတ်ႉတၼႆ ၶိူဝ်းလိတ်ႉသဝီႇၶဝ်ၸိူဝ်းၼႆႉၵေႃႈ ပဵၼ်တပႄးၶႃႈ ၶဝ်ၵေႃႈဝႃႈၼႆမူတ်းဢေႃႈ။ ၽြႃးပဵၼ်ၸဝ်ႈၵႅတ်ႇပႆလႄႈ ၵဝ်ထၢမ်ၶဝ်ၸိူဝ်းၼၼ်ႉသေ ၵဝ်ထၢမ်မႂ်းၵေႃႉလဵဝ်ၵူၺ်းဢေႃႈၼႆ ၽြႃးပဵၼ်ၸဝ်ႈဝႃႈ။ မိူဝ်ႈဝႃႈပဵၼ်ဢၼတ်ႉတႁႃႉ ဢတ်ႉတႁႃႉၼႆ ပဵၼ်ဢတ်ႉတၶႃႈ။ ပေႃးမိူဝ်ႈဝႃႈပဵၼ်ဢတ်ႉတၼႆ တူဝ်ၼႆႉ ႁဝ်းၸႂ်ႉႁဵတ်းလီၵေႃႈ မၼ်းၵေႃႈပဵၼ်ၸွမ်းၼေႃႈ။ ဢဝ်ပဵၼ်ၶႃႈဢေႃႈ။ ႁဝ်းၸႂ်ႉၼင်ႈၼင်ႈ ႁဝ်းၸႂ်ႉလုၵ်ႉ ႁဝ်းၸႂ်ႉၼွၼ်းၼွၼ်း ႁဝ်းၸႂ်ႉၵႂႃႇၵႂႃႇၶႃႈ ပဵၼ်ဢတ်ႉတၶႃႈလႄႈ။ ပေႃးၼၼ် တူဝ်ႁဝ်းၼႆႉ ႁဝ်းၸႂ်ႉလႆႈၸိူင်ႉႁိုဝ်ၵေႃႈ မၼ်းပဵၼ် ပေႃးဝႃႈမၼ်းပဵၼ်ဢတ်ႉတၼႆ သိတ်ႉသၵဢိူၺ်း မႂ်းၶိုၼ်းၸႂ်ႉတူၺ်းတူဝ်မႂ်းလူးၼႆဝႃႈ။ သိတ်ႉသၵပရပိုၵ်ႉၼႆႉ မၼ်းသမ်ႉၵိၼ်လူင် ဢူဝ်း မၼ်းသမ်ႉပီးၼႃႇ တွင်ႉၵေႃႈယႂ်ႇၼႃႇ ႁၢင်ႈၸႃႉၼႃႇ တႅမ်ႇဢိုၵ်း ပိုၵ်းႁေ လမ်ၽိုတ်ႉၽိုတ်ႉႁေ ႁဝ်းလၢမ်းတူၺ်းၼႆႉ ပုမ်ၶႆႇၶႆႇ ပွၵ်ႈပွၵ်ႈ ပီႈပီႈ ဢၢပ်ႈတေပဵၼ်ၼၼ်ဝႆႉ။ မၼ်းသမ်ႉၵူဝ်ႁၢင်ႈၸၢင်ႈၵေႃႈ သမ်ႉဢဝ်ၶူၺ်ႇလဵၵ်းလူင်းႁတ်းဢႅင်ဝႆႉ။ ၶူၺ်ႇလဵၵ်းႁတ်းဢႅင် ၵူဝ်ပိူၼ်ႈႁၼ်ပုမ်ၶႆႇမၼ်း။ ဢဝ်ၶူၺ်ႇလဵၵ်းႁတ်းဢႅင် ၶုၼ်လိတ်ႉသဝီႇၶဝ်တႄႉ ပိူၼ်ႈႁၢင်ႈလီ ပိူၼ်ႈတူဝ်သွႆႇတူဝ်လဝ်းဢွၼ်ႇ ပိူၼ်ႈတႄႉဢမ်ႇလူဝ်ႇႁတ်းၶူၺ်ႇလဵၵ်း မၼ်းလႆႈႁတ်းဝႆႉ။ ပိူၼ်ႈထၢမ် ႁဵတ်းသင်သြႃႇ ဢမ်ႇႁတ်းဝႆႉၶူၺ်ႇလဵၵ်းလႃႇ သမ်ႉမေႃၵႄႈဝႆႉၵေႃႈ ပိင်ႇၺႃႇႁႃးယႂ်ႇၼႃႇ ပေႃးႁဝ်းလိတ်ႈပႅတ်ႈၶူၺ်ႇလဵၵ်းၼႆ ပုမ်ႁႃးတႅၵ်ႇပလိုင်ႈၼႆယဝ်ႉ ၼႆဝႃႇ။ ၵူၼ်းမိူဝ်ႈၵွၼ်ႇသမ်ႉယုမ်ႇၵဝ်ၼႃႇ သြႃႇၼႆႉ ပုမ်ပိင်ႇၺႃႇယႂ်ႇတႄႉ ၼႆ။ ၽြႃးပဵၼ်ၸဝ်ႈႁၼ်တီႈယုတ်ႈယွမ်းၵၼ်ၼႆႉ သိတ်ႉသၵႃႉ ပေႃးထၢမ်ၼႃႇ မိူဝ်ႈဝႃႈတူဝ်မၼ်းၼႆႉပဵၼ်ဢတ်ႉတၼႆတႄႉၵေႃႈ မႃးတူၺ်းလူး ၶုၼ်လိတ်ႉသဝီႇၶဝ်ၼႆႉ ႁၢင်ႈလီပေႃးတၼ်းၼၼ်ႉၼႆဝႃႇ။ ဢူဝ်း ၶုၼ်လိတ်ႉသဝီႇၶဝ်ၼႆႉ မိူင်းဝေႇသႃႇလီႇၼႆႉ ၶဝ်ႁၢင်ႈလီၼႃႇဝႃႇ။ ၶဝ်ၼုင်ႈၶူဝ်းၵေႃႈ တုၺ်ႇၵၼ် ပဵၼ်တုၺ်ႇ ပဵၼ်တုၺ်ႇ မိူၼ်ၸိူင်ႉတႆးႁဝ်း ၼုင်ႈၶူဝ်းတုၺ်ႇၵၼ်ၼၼ်ႉၼေႃႈ။ ပေႃးၶဵဝ်ၵေႃႈ ၶဵဝ်မူတ်းမူတ်း၊ ပေႃးၶွင်ၵေႃႈ ၶွင်မူတ်းမူတ်း၊ ပေႃးယွင်ႇၵေႃႈ ယႃႇပေယွင်ႇမူတ်းမူတ်း။ ၶႃႈ ပေႃးၽွမ်ႉၵၼ်လႆႈ ဢီႈသင်ၵေႃႈလီဝႃႈ။ ၸဝ်ႈသြႃႇလူင် ၺႃႇၼသမ်ႇပရဝႃႈ ၼေႃႈ ဢီႈသင်ၵေႃႈယဝ်ႉ ပေႃးၽွမ်ႉၵၼ်လႆႈလီ ၽွမ်ႉၵၼ်ငိူဝ်ႈၵေႃႈ တေမီးၽွၼ်းလီၵူၺ်း ၸဝ်ႈဝႃႈၸိူင်ႉၼႆဝႃႈ။ ၶုၼ်လိတ်ႉသဝီႇၶဝ်ၼႆႉဝႃႈ ပိူၼ်ႈပေႃးထၢင်ႇၶုၼ်ၽီဝႃႈ။ ၽြႃးပဵၼ်ၸဝ်ႈဝႃႈ ယၢမ်ႈလၢတ်ႈတီႈၸဝ်ႈဢႃႇၼၼ်ႇတႃႇ၊ ဢႃႇၼၼ်ႇတႃႇဢိူၺ်း ပေႃးဝႃႈၵူၼ်းႁဝ်း ဢၼ်ၸိူဝ်းသူပဵၼ်ပုထုသိၼ်ႇ ၸိူဝ်းဢမ်ႇလႆႈတိပ်ႉပၸၵ်ႉၶု သူဢမ်ႇယၢမ်ႈႁၼ်ၶုၼ်ၽီၼၢင်းၽီၵေႃႈ သူတူၺ်းၶုၼ်လိတ်ႉသဝီႇၶဝ်ၼႆႉလႄႈဝႃႈ။ ၶဝ်ၼႆႉၼုင်ႈ ဢၼ်ၵမ်ႇၵေႃႈဢၼ်ၵမ်ႇ တင်းၸုမ်းတင်းၸုမ်း ဢၼ်ၶွင်ႇဢၼ်ၶွင်ႇ တင်းၸုမ်းတင်းၸုမ်း ၶုၼ်ၽီၼၢင်းၽီၶဝ်ၵေႃႈ မိူၼ်ၼႆယဝ်ႉ။ တူၺ်းၶုၼ်လိတ်ႉသဝီႇၶဝ်ၼႆႉလႃႈၼႆ လိတ်ႉသဝီႇၶဝ်ၼႆႉ မၼ်းႁၢင်ႈလီတႄႉၼၼ်ႉၼႃႇ။ ၽြႃးပဵၼ်ၸဝ်ႈ ပေႃးဢဝ်ၶဝ်တႅၵ်ႈဝႃႈ ပေႃးၼၼ် ပဵၼ်ၶုၼ်ၽီၼၢင်းၽီၼႆ ဢၢပ်ႈႁၢင်ႈလီဢႃႈ ဢၢပ်ႈႁၢင်ႈလီဢႃႈ။ သိတ်ႉသၵပရပိုင်ႈၼႆႉ သမ်ႉပီႈဢိုၵ်းပိုၵ်း ႁဵတ်းၸိူင်ႉႁိုဝ်လႃႇ။ သိတ်ႉသၵ ပေႃးထၢင်ႇဝႃႈ မိူဝ်ႈဝႃႈတူဝ်ၼႆႉပဵၼ်ဢတ်ႉတၼႆ ပုမ်ၶႆႇမၼ်းၼၼ်ႉ ႁႂ်ႈၽႅပ်ႉမိူၼ်ၸိူင်ႉလိတ်ႉသဝီႇၶဝ်လေႃႇ။ မၼ်းၸၢင်ႈၽႅပ်ႉလႆႈပုမ်ၼၼ်ႉ။ ၶဝ်ၸိူဝ်းၼၼ်ႉၵေႃႈဝႃႈ သြႃႇဢမ်ႇႁဵတ်းၶႃႈလႃႇ ႁႂ်ႈၽႅပ်ႉၶႃႈလႃႇ သြႃႇ။ ၸွင်ႇတေၸၢင်ႈ မၼ်းၸၢင်ႈဢႃႈ။ ၽြႃးပဵၼ်ၸဝ်ႈထၢမ် သိတ်ႉသၵ မႂ်းတေဝႃႈႁိုဝ် တူဝ်ၶၼ်ႇထႃႇႁဝ်းၼႆႉ ပဵၼ်ဢတ်ႉတႁႃႉ ဢၼတ်ႉတႁႃႉ။ ပေႃးဝႃႈပဵၼ်ဢတ်ႉတၼႆၵေႃႈ ၽြႃးပဵၼ်ၸဝ်ႈၸၢင်ႈၽႅပ်ႉပုမ် မၼ်းသမ်ႉၸၢင်ႈၽႅပ်ႉ ႁႂ်ႈႁၢင်ႈလီ မၼ်းသမ်ႉၸၢင်ႈႁၢင်ႈလီ ၸွင်ႇၸၢင်ႈ။ မၼ်းပေႉဝႆႉႁႃႉ သုမ်းဝႆႉႁႃႉ ၵမ်းၼႆႉ သုမ်းသေတႃႉၵေႃႈ မၼ်းယွမ်းသုမ်းၼႆ ပိူၼ်ႈပႆႇႁွင်ႉဝႃႈသုမ်းဝႃႈ တေႃႈလူး ပႆႇယွမ်းသုမ်းဝႃႈ မၼ်းယွမ်းသုမ်း မၼ်းယင်းတူဝ်ၼိပႃႇဝေႇၼႆ မၼ်းယူႇဝႆႉတႄႉတႄႉယဵၼ်ယဵၼ်ၼေႃႈ။ ၵေႃႉဢၼ်ယူႇဝႆႉတႄႉတႄႉယဵၼ်ၼႆႉ ႁဵတ်းႁႂ်ႈၵူၼ်းဢၼ်ထၢမ်ၼၼ်ႉ ၶၢၼ်ၸႂ်ဝႃႈ။ ၽြႃးပဵၼ်ၸဝ်ႈတႄႉ ဢမ်ႇၶၢၼ်ၸႂ်ၼႃႇ။ မိူၼ်ၼင်ႇၵူၼ်းႁိူၼ်းပုထုဇဉ်ၼင်ႇၵၼ်ၼႆႉ ႁဝ်းၵႂႃႇထၢမ်မၼ်းသင်ၵေႃႈ မၼ်းလၢတ်ႈ မၼ်းလၢတ်ႈၼႆ ၶႅၼ်းၶိုၼ်းၶၢၼ်ႉၸႂ်လႃႈ။ ၵူၼ်းၵႂႃႇထၢမ်ၼႆႉ ၶႅၼ်းၶိုၼ်းၶၢၼ်ႉ မိူၼ်တင်းဝႃႈ မိပ်ႇငႅၼ်းၼိၵ်ႈၸၢၵ်ႈ ၵေႃႉဢၼ်ထၢမ်ၼၼ်ႉဝႃႈ။ ၽြႃးပဵၼ်ၸဝ်ႈဝႃႈ သိတ်ႉသၵ တွပ်ႇလႄႈၼႆ လၢတ်ႈသွင်ပွၵ်ႈဢႃႈ တၵ်ႉသဵင် ႁဵတ်းႁႂ်ႈၽြႃးပဵၼ်ၸဝ်ႈၶၢၼ်ၸႂ်တႄႉတႄႉ။ ထၢမ်သၢမ်ပွၵ်ႈ သိတ်ႉသၵ ပေႃးၵဝ်ထၢမ်သၢမ်ပွၵ်ႈလႄႈ မႂ်းဢမ်ႇတွပ်ႇၼႆ ၽႃႉတေၽႃႇႁူဝ်မႂ်းၼႃႇ ၽြႃးပဵၼ်ၸဝ်ႈဝႃႈၼႆ။ ၽြႃးပဵၼ်ၸဝ်ႈၵေႃႈ ဢၢင်ႈထၢမ်သၢမ်ပွၵ်ႈၼႆ ၶုၼ်ဢိၼ်းၼႆႉႁူႉၼႃႇ သိတ်ႉသၵၼႆႉ မႃးလူတ်ႇထိုၵ်ႇၶျွတ်ႈဢဝ်ၼႆ ၶုၼ်ဢိၼ်းၵေႃႈ မႃးၽၢၼ်ႇႁဵတ်းၽီလူးယူႇၽၢႆႇလင်ၽြႃးပဵၼ်ၸဝ်ႈၵေႃႈ ၼႄပၼ်သိတ်ႉသၵၼၼ်ႉႁၼ် ဢလေႃး ပေႃးၵမ်းလၢတ်ႈၼႆ ၽႃႉတေၽႃႇႁူဝ်ၵဝ်တႄႉၼႆ မၼ်းၸဝ်ႈ ဢေႃႈ ၸဝ်ႈၶႃႈ ၶႃႈယွမ်းသုမ်းၶႃႈ ပဵၼ်ဢၼတ်ႉတၶႃႈ မၼ်းၸင်ႇယွမ်းသုမ်းဢိူဝ်ႈ။ မၼ်းၵေႃႈလႆႈထွမ်ႇတြႃးၽြႃးပဵၼ်ၸဝ်ႈၵႂႃႇ ၵူၺ်းၵႃႈ မၼ်းလႆႈတြႃး မၼ်းပဵၼ်ပတပရမပုၵ်ႉၵူဝ်ႇ ပဵၼ်ပုၵ်ႉၵူဝ်ႇဢႃႈ ပတပရမပုၵ်ႉၵူဝ်ႇ။ ၵူၺ်းၵႃႈ မၼ်းလႆႈၸၢတ်ႈၼၼ်ႉၵေႃႈ မၼ်းတၢႆၵႂႃႇယဝ်ႉၵေႃႈ ထႅင်ႈၸၢတ်ႈၵေႃႈ ၶိုၼ်းၵႂႃႇၵိူတ်ႇပဵၼ်ၶိူဝ်းပုင်ႇၼႃး မၼ်းၸဝ်ႈၵေႃႈ ၶိုၼ်းမႃးႁဵတ်းပဵၼ်ရႁၢၼ်း ဢမ်ႇႁိုင်ၼၢၼ်း မၼ်းၵေႃႈ ၶိုၼ်းပဵၼ်ရႁၢၼ်းတႃႇၵႂႃႇ။ ၸင်ႇႁဝ်းမႃးၶတ်းၸႂ်တြႃး ႁဝ်းဢမ်ႇလႆႈၵႂႃႇၸၢတ်ႈၼႆႉ ႁဝ်းဢမ်ႇပဵၼ်ၼိယပုၵ်ႉၵူဝ်ႇ ႁဝ်းပဵၼ်ပတပရမပုၵ်ႉၵူဝ်ႇၵေႃႈ ႁဝ်းၸၢင်ႈလႆႈၵႂႃႇၸိူဝ်ႉၽၼ်းမၼ်းၼႆဢေႃႈ။ လႆႈယၢင်ႇမၼ်းၵႃႈ ပေႃးလႆႈၵႂႃႇၸိူဝ်ႉၽၼ်းမၼ်းၼႆတႄႉၵေႃႈ မဵဝ်းၸိူဝ်ႉၽၼ်းၼၼ်ႉၼႆႉ ပေႃးထိုင်ၶိင်ႇမၼ်းမႃး ယႃႇသီႇမၼ်းမႃးၼႆ မၼ်းတႅၵ်ႇ ႁင်းၵူၺ်းမၼ်း ၸွင်ႇၸႂ်ႈဢမ်ႇၸႂ်ႈ။ ၼႆႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇဝူၼ်ႉဝႃႈ ႁဝ်းဢမ်ႇမီးၼမ်ႉသုမ်းၼႆၼႃႇ။ ၸွင်ႇမီးၼမ်ႉသုမ်းမႃး။ ႁဝ်းဢမ်ႇမီးၼမ်ႉသုမ်း ပဵၼ်ၼမ်ႉမျၢတ်ႈၼမ်ႉတွၼ်းႁဝ်း။ ဢေႃႈ ၶၢဝ်းတၢင်း 7 ဝၼ်း ႁဝ်းမႃးဢဝ်ၵၢၼ်တြႃး ၽွင်းမိူဝ်ႈပီၵဝ်ႇ သၢင်းၵႅၼ်ႇတေသဵင်ႈႁေ ႁဝ်းတေၶဝ်ႈသူႇၸူးပီမႂ်ႇၼႆႉ ၼႆဢဝ်ၼမ်ႉတြႃး မႃးသုၵ်ႈသီလၢင်ႉၸႂ်ႁဝ်းၼႆႉ ဢေႃႈ ၼႆႉပဵၼ် သစိတ်ႉတပရိယေႃးတၽၼမ်ႇ ႁဝ်းႁဵတ်းႁႂ်ႈၸႂ်ႁဝ်း ပၵ်းၸိုင်ႈၶၢဝ်သႂ်ၼႆႉ ၸင်ႇဝႃႈ ၽူႈလီဢိင်ၸမ် ယမ်ထွမ်ႇ ငိၼ်းထမ်း ယဝ်ႉၵေႃႈ တမ်းၸႂ်ၸႅင်ႈလုၵ်ႈၼႆႉ တေလႆႈမႃးမၢႆသၢမ်ၼႆႉ။ မၢႆသၢမ်ၼႆႉ ႁဵတ်းသင်ၵေႃႈ ၸိူဝ်းဢၼ်ပဵၼ်ၼေႇယပုၵ်ႉၵူဝ်ႇၼႆႉ တေလႆႈၸႅင်ႈဢဝ် ၸႅင်ႈလုၵ်ႈ 7 ဝၼ်းႁႃႉ 7 လိူၼ်ႁႃႉ 7 ပီႁႃႉ 70 ပီႁႃႉ တေႃႇပေႃးတၢႆႁႃႉ ၸႅင်ႈတိၵ်းတိၵ်း မၼ်းမီးၼမ်ႉသုမ်း ၸွင်ႇမီးဢႃႈ။ တမ်းၸႂ်ၸႅင်ႈလုၵ်ႈ သင်ဝႃႈႁဵတ်းသင်ၵေႃႈယဝ်ႉ မၢင်မဵဝ်း မၢင်မဵဝ်းၼႆႉၵေႃႈ တေလႆႈဢဝ်ၼူၵ်ႇတိုၵ်းၽွင်ႈ ဢဝ်ဢၢင်ႈတိုၵ်းၽွင်ႈ ဢဝ်ၼူၵ်ႇတိုၵ်းဢႃႈ။ ၵူၼ်းၼၼ်ႉၼႆႉ ပေႃးၼူၵ်ႇမႃးၼႆၵေႃႈ ၵမ်ႈၼမ်ၼမ်ၼႆႉ ၼႃႈၵၢၼ်ၶဝ်ၼႆႉၵေႃႈ မၼ်းၵေႃႈဢွင်ႇၵမ်ႈပႃႈၼမ် ၵူၼ်းဢၼ်ၼူၵ်ႇၼႃႇ။ ဢၼ်ၼူၵ်ႇၼၼ်ႉ မၼ်းပွင်ႇဝႃႈသင်ၼႆ ပွင်ႇဝႃႈမၼ်းမီးဝီႇရိယ မီးတၢင်းၶတ်းၸႂ်ၼေႃႈ။ ၵူၼ်းႁဝ်းၼႆႉ ပေႃးမီးတၢင်းၶတ်းၸႂ်ႁႅင်းၼႆၵေႃႈ ပဵၼ်သင်ပဵၼ် ဢဝ်ၼူၵ်ႇတိုၵ်းဢဝ်ၵႂႃႇၼႆ မၼ်းႁဵတ်းၵၢၼ်မႃးၼိုင်ႈဢၼ်ၼႆႉ သေၵႂႃႇတိုဝ်ႉႁဵတ်း တိုဝ်ႉႁဵတ်း တၼ်ႁဵတ်း မၢင်ႇႁဵတ်း တိၵ်းတိၵ်းၼႆၵေႃႈ ထိုင်ယႃႇ ထိုင်ယႃႇ မၼ်းၵေႃႈဢွင်ႇၵႂႃႇ မၢၼ်ႇၵႂႃႇ။ ၸွင်ႇယၢမ်ႈႁၼ်ဝႃႈ ၵူၼ်းမဵဝ်းၼၼ်ႉ။ ဢၼ်ႁဝ်းႁဵတ်းတြႃးၼႆႉၵေႃႈ မိူၼ်ၼၼ်ၼႃႇ။ ဢေႃႈ ဢဝ်ၼူၵ်ႇတိုၵ်းဢဝ် မေႃတူၺ်းႁင်း မေႃယၵ်ႉႁင်းၼႆၵေႃႈ မေႃယၵ်ႉၵေႃႈ ၼင်ႈဢဝ်ႁဵတ်းၼႆ ပႂ်ႉတူၺ်းတိၵ်းတိၵ်းၼေႃႈ ပႂ်ႉတူၺ်းတိၵ်းတိၵ်း။ ၸုၼ်ႉတူဝ်ၶၼ်ႇထႃႇ ႁႂ်ႈပႂ်ႉတူၺ်း မၼ်းတေပဵၼ်သင်မႃး ပဵၼ်သင်မႃး ပဵၼ်သင်မႃးထႅင်ႈ ပဵၼ်သင်မႃး မႃးသင်ထႅင်ႈ ၵမ်းၼႆႉ မီးသင် မီးသင်ထႅင်ႈ ဢီႈသင်မႃးၵေႃႈ တူၺ်းလူမ်းၶဝ်ႈလူမ်းဢွၵ်ႇႁဝ်း။ ပေႃးမၼ်းၸဵပ်းမႃး ၶိုၼ်ႈမႃးၵေႃႈ ဢေႃႈ ယိူၼ်ႉၵၼ်ႈၶၼ်ႇထီႇပႃႇရမီႇ ၶိုၼ်ႈငၵ်းၼႆ ႁဝ်းတေလႆႈဢဝ်ၼူၵ်ႇတိုၵ်းဢၼ်ၼၼ်ႉၼႃႇ တမ်းၸႂ်ၸႅင်ႈၼူၵ်ႇၼႆ တေလႆႈဢဝ်ၼူၵ်ႇဢၼ်ဝႃႈၼၼ်ႉ ပေႃးမႃးထတ်းတူၺ်းလီလီၼႆ ဝီႇရိယ တၢင်းၶတ်းၸႂ်ၵေႃႈ ပႃးၼႂ်းၼူၵ်ႇၼႆႉ ၸွင်ႇပႃး ဢမ်ႇပႃး။ ဝီႇရိယၼႆႉ ပႃးၼႂ်းၼူၵ်ႇၼႆႉ သမ်ႉ ၶၼ်ႇတီႇၼႆႉၵေႃႈ ပႃးၼႂ်းၼူၵ်ႇၼႆႉ ၶၼ်ႇတီႇၵေႃႈပႃး ၼူၵ်ႇဢၼ်ဝႃႈၼၼ်ႉ ပေႃးဢမ်ႇမီး ပေႃးႁဝ်းၼူၵ်ႇၼႆႉ ၶၼ်ႇတီႇပႃႇရမီႇၼႆႉၵေႃႈ မၼ်းၵေႃႈၶိုၼ်ႈမႃးၸွမ်း ၼေႃႈ။ ယိူၼ်ႉၼႆႉ ယိူၼ်ႉၵၼ်ႈၶၼ်ႇတီႇပႃႇရမီႇ ၶိုၼ်ႈငၵ်းလႄႈၼႆႉ ဢဝ်သူပ်းဝႃႈဝႆႉ မၼ်းဢမ်ႇလႆႈလူး ၶၼ်ႇတီႇမၼ်း ဢဝ်သူပ်းဝႃႈၼႆႉ မၼ်းဢမ်ႇလႆႈ။ တေလႆႈဢဝ်တူဝ်ႁေ ၸႂ်ႁေ ယိူၼ်ႉၵၼ်ႈဢဝ်တူၺ်း ဢၼ်ၼႆႉ ပိူၼ်ႈၸင်ႇႁွင်ႉဝႃႈ ၶၼ်ႇတီႇ။ ဢၼ်ယိူၼ်ႉၵၼ်ႈၶၼ်ႇတီႇၼႆႉ ဝီႇရိယၵေႃႈ ၶဝ်ႈၸွမ်း၊ ဢီႈသင်ၵေႃႈ ၶဝ်ႈၸွမ်း၊ ၶၼ်ႇတီႇၵေႃႈပႃး ဝီႇရိယၵေႃႈပႃး။ ၼႆႉမၼ်းၼႆႉ မၼ်းသွႆႈၵၼ်ၵႂႃႇ။ ပႃႇရမီႇ 10 ပိူင်ၼႃႇ ပေႃးမႃးသွၼ်တူၺ်းလႆႈ မၼ်းႁဵတ်းၼိုင်ႈဢၼ်ၵေႃႈ ၵမ်ႈၼမ်ၼမ် မၼ်းၵေႃႈသွႆႈၵႂႃႇၸွမ်းၵၼ်ၼႃႇ။ မိူၼ်ၸိူင်ႉႁူဝ်ယထႃး ဢၼ်ၸၼ်ၵႂႃႇၼႆႉၵေႃႈ တင်းၸိူဝ်းတင်းသဵင်ႈၵေႃႈ ပႃးၵႂႃႇၸွမ်း မၼ်းၵေႃႈမိူၼ်ၼၼ်။ 10 ပိူင်ပႃႇရမီႇ ၶေႃႈၶၼ်ႇတီႇတွၼ်းၵႄႈၼႃႇ မၼ်းပဵၼ်ဢၼ်ၼႆႉၼႃႇ။ ၽူႈလီဢိင်ၸမ် ယမ်ထွမ်ႇငိၼ်းထမ်း တမ်းၸႂ်ၸႅင်ႈၼူၵ်ႇ ႁဝ်းတေလႆႈၼူၵ်ႇဢဝ်ၼေႃႈ။ ပွင်ႇဝႃႈ ႁဝ်းတေလႆႈတိုဝ်ႉဢဝ် ႁဝ်းတေလႆႈၼႃႈထိုဝ်ဢဝ် ပွင်ႇဝႃႈ ႁဝ်းတေလႆႈယိူၼ်ႉၵၼ်ႈၶၼ်ႇတီႇပႃႇရမီႇ ၶိုၼ်ႈငၵ်းဢဝ် ႁဝ်းမႃးႁဵတ်းၵၢၼ်တြႃး တၢင်ႇၸိူဝ်ႉတၢင်ႇပိူင်တႄႉၵေႃႈ ႁဝ်းယိူၼ်ႉမႃးၼမ်ဢေႃႈ။ ၵူၺ်းၵႃႈ ႁဝ်းၵေႃႈၶိုၼ်းၽိုၵ်းမႃးယိူၼ်ႉတူၺ်းတြႃးၼႂ်းတူဝ်ႁဝ်းၼႆႉ ယိူၼ်ႉတြႃးၵႃႈလႂ်။ ပေႃးႁဝ်းယိူၼ်ႉလႆႈတြႃးၼႂ်းတူဝ်ႁဝ်းၼႆႉ လႆႈပွင်ႇဝႃႈ တၢင်းၼွၵ်ႈၼၼ်ႉ ႁဝ်းယိူၼ်ႉလႆႈမူတ်းဢေႃႈ။ ႁဵတ်းသင်ၼႆ ဢၼ်ပဵၼ်ယူႇတီႈတူဝ်ႁဝ်းၼႆႉ မၼ်းတုၵ်ႉၼႆႉ မၼ်းႁူဝ်ပၢၵ်ႇလွႆႉ မၼ်းတဵမ်လီၼႃႇ။ ယေႃးၵီႇႁဝ်းၶဝ်ဝႃႈ ႁဵတ်းသင်ၼႆ သမ်ႉႁူဝ်ပၢၵ်ႇလွႆႉ ပဵၼ်မႃးတဵမ်လီ ပေႃးမႃးၸဵပ်းပဵၼ်တီႈတူဝ်ႁဝ်းၼႆႉၼႆႉ ၽြႃးပဵၼ်ၸဝ်ႈၵေႃႈ တေႃႇႁေႃးဝႃႈၼႃႇ ၼတ်ႉထိ ၶၼ်ႇထသမႃႇ တုၵ်ႉၶႃႇ တၢင်းတုၵ်ႉၶ ဢၼ်ယႂ်ႇသေတူဝ်ၶၼ်ႇထႃႇၼႆႉ ၼႂ်းလေႃးၵၼႆႉ ဢမ်ႇမီးတုၵ်ႉၶမဵဝ်းလႂ်ဝႃႈ။ ပွင်ႇဝႃႈ ၶၼ်ႇထႃႇတုၵ်ႉၶၼႆႉ ယႂ်ႇသေပိူၼ်ႈမူတ်းဝႃႈၼႆ။ ၶၼ်ႇထႃႇတုၵ်ႉၶၼႆႉ ပဵၼ်သင်ႁႂ်ႈပိူၼ်ႈမူတ်း၊ ယႂ်ႇသေပိူၼ်ႈ တၢင်းတုၵ်ႉၶၼႆႉ ပဵၼ်ၶၼ်ႇထႃႇႁဝ်းၼႆႉ။ ႁဝ်းမႃးၼင်ႈတြႃးၵေႃႈ မၼ်းၵေႃႈၸဵပ်းမႃးၼႆႉ ဢေႃႈ ၼႆႉပဵၼ်တုၵ်ႉၶယႂ်ႇလူင်။ ပေႃးဢမ်ႇမီးလွင်ႈယိူၼ်ႉၵၼ်ႈၶၼ်ႇထီႇၵေႃႈ ႁဝ်းၵေႃႈဢမ်ႇမႃးႁဵတ်းလႆႈၵၢၼ်တြႃး။ ၵွပ်ႈၼႆလႄႈ ဢေႃႈ ၶတ်းၸႂ်ယိူၼ်ႉၵၼ်ႈၶၼ်ႇထီႇ ပၢၼ်မီးၶိုၼ်ႈငၵ်းလႄႈ ၼႆ ၼႆ ပၼ်ႁႅင်းဢၼ်ၼႆႉ။ ၶိုၼ်းမီးဝႃႈၸွမ်း ၽူႈလီဢိင်ၸမ် ယမ်ထွမ်ႇငိၼ်းထမ်း တမ်းၸႂ်ၸႅင်ႈၼူၵ်ႇ တူၵ်းတူၺ်းတူဝ်ၸႂ်။ ၵမ်းၼႆႉ မၢႆသီႇၼႆႉ ႁဵတ်းသင်ၼႆ တူၵ်းတူၺ်းတူဝ်ၸႂ်ဝႃႈ တေလႆႈတူၺ်းသင်ၵေႃႈ တေလႆႈတူၺ်းတူဝ်ၸႂ်ၼေႃႈ။ တူဝ်ၸႂ်ၼႆႉ မၼ်းပဵၼ် ၼႃႇမရူႇပၼႆႉၼေႃႈ။ ၼႃႇမရူႇပၼႆႉ ပွင်ႇဝႃႈ ႁဝ်းတူၺ်းတြႃးၼႆၼၼ်ႉ ႁဝ်းတေလႆႈတူၺ်းႁႂ်ႈမၼ်းႁၼ်ထိုင်လႆႈၼၢမ်ႇရုပ်ႈ ထိုင်လႆႈသင်ၵေႃႈ ၼႃႇမရူႇပပရိတ်ႉသေႇတၺၢၼ်ႇ မၼ်းတေလႆႈမီးၼႃႇ။ တူၵ်းတူၺ်းတူဝ်ၸႂ်ၼႆႉ တေဢမ်ႇဝႃႈတေလႆႈၵႂႃႇတူၺ်းတၢင်ႇၸိူဝ်ႉတၢင်ႇပိူင် ဢမ်ႇၸႂ်ႈ၊ တေ တေလႆႈႁူႉ လွင်ႈဝႃႈမၼ်းပဵၼ်တူဝ်ၸႂ်။ မိူဝ်ႈႁဝ်းဢမ်ႇႁူႉဝႃႈမၼ်းပဵၼ်တူဝ်ၸႂ် ႁဝ်းပႆႇလႆႈထွမ်ႇတြႃးၽြႃးပဵၼ်ၸဝ်ႈ ႁဝ်းပႆႇႁူႉဝႃႈမၼ်းပဵၼ်တူဝ်ၸႂ်ၼၼ်ႉ ႁဝ်းသမ်ႉဝႃႈမၼ်းပဵၼ်တူဝ်ၸႂ် ႁဝ်းသမ်ႉဝႃႈမၼ်းပဵၼ်တူဝ်ၵဝ်ၼႆ။ ႁဝ်းဝႃႈ ႁဝ်းဝႃႈပဵၼ်တူဝ်ၵဝ်ၼႆ ႁဝ်းဝႃႈပဵၼ်ၵဝ်တိၵ်းတိၵ်းၵေႃႈ ၵွပ်ႈပိူဝ်ႈသင်ၼႃႇ ႁဝ်းပႆႇမေႃၸႅၵ်ႇၼၢမ်ႇယုၵ်ႈၵေႃႈ ႁဝ်းပႆႇမီးတၢင်းႁူႉ ႁဝ်းဢမ်ႇထွမ်ႇတြႃးလႄႈ ႁဝ်းဢမ်ႇမီးတၢင်းႁူႉ ဢၼ်မႃးၸႅၵ်ႇဝႃႈ ၼႃႇမရူႇပပရိၸ်ႉသေႇတၺၢၼ်ႇ ၺၢၼ်ႇဢၼ်မေႃၸႅၵ်ႇၽႄႁူႉၸၵ်းဝႃႈ ၼၢမ်ႇယုၵ်ႈၼၼ်ႉ ႁဝ်းဢမ်ႇမီးလႄႈ တၢင်းႁူႉသမ်ႇသရႃႇၵဝ်ႇ ႁိုင်မိုၼ်ႇသိုၼ်းၵွၼ်ႇ သမ်ႇသရႃႇ တၢင်းႁူႉသမ်ႇသရႃႇႁဝ်းၼၼ်ႉ မၼ်းႁူႉၸၵ်းၼၢမ်ႇယုၵ်ႈသေပွၵ်ႈ မၼ်းၵေႃႈႁူႉဝႃႈပဵၼ်ၵဝ်ၼႆၵူၺ်းဝႃႈ။ ဢၼ်ၼႆႉ ဢၼ်ႁူႉဝႃႈပဵၼ်ၵဝ်ၼႆႉ မၼ်းပွင်ႇဝႃႈႁၢင်ႈၼႆ ပွင်ႇဝႃႈႁဝ်းၼႆႉပဵၼ်တိတ်ႉထိၶွင်ႉၶမ်ဝႆႉဝႃႈ။ ဢီႈသင်ၶွင်ႉၶမ်ဝႆႉ။ ဢတ်ႉတတိတ်ႉထိႁိုဝ် ၼၼ်ႉၵေႃႈ သၵ်ႉၵႃႇယတိတ်ႉထိႁိုဝ်ၼႆ ပဵၼ်ၵဝ် ၶွင်ၵဝ် ၶူဝ်းၵဝ်။ ၸဵပ်းမႃးၵေႃႈ ဢလူဝ်ႇ ႁူဝ်ၶဝ်ႇၵဝ်ၸဵပ်း ၸွင်ႇဝႃႈဢမ်ႇဝႃႈ။ တႃတိၼ်ၵဝ်ၸဵပ်း ၸွင်ႇဝႃႈဢမ်ႇဝႃႈ။ ဢဝ်ၵဝ်သႂ်ႇတိၵ်းတိၵ်းၼၼ်ႉၼႃႇ ၼေႃႈ ပဵၼ်ၵဝ် ပဵၼ်ၵဝ်တိၵ်းတိၵ်းၵေႃႈ ၵဝ်ၼႆႉယူႇယၢပ်ႇၼႃႇ ၸႂ်ၵဝ်ၼႆႉ တုၵ်ႉၶၼႃႇၼႆ။ ၵွပ်ႈပိူဝ်ႈသင် ၼႂ်းလေႃးၵၼႆႉ ႁဝ်းတုၵ်ႉၶၼႆႉ တုၵ်ႉၶယွၼ်ႉပိူဝ်ႈသင် ပေႃးၼႆ သူပေႃးမႃးထတ်းတူၺ်း ဢဝ်တြႃးထတ်းတူၺ်းၼႆ ႁဝ်းတုၵ်ႉၶယွၼ်ႉပိူဝ်ႈ သၵ်ႉၵႃႇယတိတ်ႉထိဝႃႈ။ တိတ်ႉထိသင်ၵေႃႈ သၵ်ႉၵႃႇယတိတ်ႉထိၼႆႉ ဢၼ်ႁဝ်းယုမ်ႇဝႃႈပဵၼ်ၶွင်ၵဝ် ၵဝ် ၶွင်ၵဝ်ၼႆႉ ဢၼ်ၼႆႉဢဝ်ႁဵတ်းႁႂ်ႈႁဝ်းတုၵ်ႉၸႂ် ႁဵတ်းႁႂ်ႈႁဝ်းသုၵ်ႉၸႂ်ၼႆႉ ၵွပ်ႈပိူဝ်ႈႁဝ်းယိုၼ်ၽိတ်းဝႃႈ သၵ်ႉၵႃႇယတိတ်ႉထိ ႁဝ်းဢမ်ႇပူတ်းလႆႈၵဝ်ၼႆလႄႈ ဢဝ်ႁဝ်းတုၵ်ႉၶၼႆႉ ပဵၼ်ၵွပ်ႈပိူဝ်ႈႁဝ်းဢမ်ႇပူတ်းလႆႈၵဝ်ဢႃႈ။ ၽြႃးပဵၼ်ၸဝ်ႈသွၼ်တြႃးၼႆႉၵေႃႈ ႁႂ်ႈႁဝ်းပူတ်းပႅတ်ႈၵဝ် မၼ်းၸိုဝ်ႈၵဝ် ဢၼ်ၼၼ်ႉ ႁဝ်းသမ်ႉလႆႈထိုဝ်မႃး ႁပ်ႉမႃးတင်းသမ်ႇသရႃႇၼႆႉ မၼ်းၵေႃႈပူတ်းယၢပ်ႇတႄႉတႄႉ မၼ်းၸိုဝ်ႈၵဝ်ၼႆ သူပ်းတႄႉဝႃႈယူႇ ၵူၺ်းၵႃႈ ပေႃးၸဵပ်းမႃးတႄႉတႄႉ ယင်းပဵၼ်ၸဵပ်းလႃႇမႃး မၼ်းၼႆၵေႃႈ မၼ်းႁႅင်းၸပ်းႁႅင်းၼႃႇ ၸပ်းမႃးတင်းသမ်ႇသရႃႇၼႆႉ တႃႇတေမႃး ၵွၵ်းပႅတ်ႈ လွၵ်ႇပႅတ်ႈၵမ်းလဵဝ်ၼႆႉ မၼ်းငၢႆႈၵေႃႈသေ ၸွင်ႇတႅပ်းတေငၢႆႈဢႃႈ။ မၼ်းငၢႆႈငၢႆႈ မိူၼ်ၸိူင်ႉၼင်ႇ ၽႅၼ်ႇယိပ်ႈမေႃႈ ၽႅၼ်ႇယိပ်ႈမေႃႈ မေႃႈမီးၼႂ်းသွင်ႇၾႆးႁဝ်း သိုင်ႇၾႆးႁဝ်းၼၼ်ႉ ႁဝ်းဢဝ်ယိပ်ႈႁူၸဵတ်ႉတူ တင်းပီတင်းပီ ႁဝ်းဢမ်ႇသၵ်ႉႁေပွၵ်ႈၼႆ ၶႆႈပေႃးၶေႃႈလွင်ႈဢေႃႈ ပေႃးၶႂ်ႈယၢင်ႈယိူင်ႈယိူင်ႈ ၸိူင်ႉႁိုဝ်လႃႇ။ သိူဝ်ႈဢၼ်ယေႃးၵီႇႁဝ်းၶဝ်ၼုင်ႈမႃး ပၢင်တြႃးၼႆႉ ပဵၼ်သိူဝ်ႈၽိူၵ်ႇ မၼ်းပေႃးၶၢမ်ႇဢိူၵ်ႇၵဝ်ႇ ပေႃးဢိူၵ်ႇဢိတ်းၵေႃႈႁူႉ ၸွင်ႇၸႂ်ႈ။ ႁဝ်းၼုင်ႈမႃးၵေႃႈ မၼ်းမဵၼ်မႃးဢိတ်းၼႆၵေႃႈ ႁဝ်းပေႃးၵႂႃႇသၵ်ႉၵႂႃႇလွႆးဢေႃႈ။ ပေႃးၸဵဝ်းသၵ်ႉၸဵဝ်းလွႆးၵေႃႈ သိူဝ်ႈၵေႃႈ ၵမ်းမႃးၵေႃႈ ၶိုၼ်းၶၢဝ်မိူၼ်ဢၼ်မႂ်ႇၶိုၼ်းဢေႃႈ။ ၸွင်ႇမိူၼ် ၽႅၼ်ႇယိပ်ႈမေႃႈမီးလူင်ၼႂ်းသွင်ႇၾႆးႁဝ်းၼၼ်ႉတႄႉ ၵႂႃႇသၵ်ႉလၢႆၼမ်ႉၵေႃႈ မၼ်းၼၢၼ်းၶၢဝ်တႄႉတႄႉ။ ၵမ်ႈၽွင်ႈၵွႆတူမ်ႈယုပ်ႈၼမ်ႉဢုၼ်ႇပႅတ်ႈႁေၵွၼ်ႇ ၸိူင်ႉႁိုဝ်လႃႇ။ တင်ႈပေႃးမႃးဢွၵ်းဢွၵ်းဢွၵ်း သႂ်ႇသပ်းယႂ်ႇ တင်ႈပေႃးမႃးဢွၵ်းဢွၵ်း ယင်းၶၢဝ် မၼ်းၸပ်းမႃးႁိုင်ၼႃႇလူး ၸွင်ႇၸႂ်ႈ။ ၼႆႉ ဢၼ်ႁဝ်းဝႃႈပဵၼ်ၵဝ် ၵဝ် ၵဝ်ၼၼ်ႉၵေႃႈ ဢူဝ်ႈ မၼ်းငၢၼ်ႇမၼ်းၶေႃႈႁႅင်းၼႃႇလႄႈ ႁဝ်းတေဝႃႈ မႃးၼင်ႈတြႃးၼႆႉ ၸဵပ်းၼႆႉ ဢမ်ႇၸႂ်ႈၵဝ် ၵဝ်ၼႆႉ ဢမ်ႇၸႂ်ႈၸဵပ်းၼႆ တႄႉထွမ်ႇ တႄႉထွမ်ႇငၢႆႈ ႁဵတ်း ႁဵတ်းယၢပ်ႇပီႈၸႂ်ဢေႃႈ ၼေႃႈ။ မၢင်ၵေႃႉ ၶႂ်ႈၸလမ်တေႃႇၵူၼ်းႁေႃးတြႃး ႁိုဝ်ဝႃႈ ယူႇၼိူဝ်ပလၢင်ႇၵူၺ်းလႄႈ ဝႃႈၵဝ် ၵဝ်ဢမ်ႇၸႂ်ႈ ၵဝ်ဢမ်ႇၸႂ်ႈ ၵဝ်ၸဵပ်းၼႆႉ ၵဝ်ဢမ်ႇၸႂ်ႈ ၵဝ် ၵဝ်ၼႆႉ ဢမ်ႇၸႂ်ႈၸဵပ်း ၶဝ်မႃးၼင်ႈတူၺ်းလႄႈၼႆ။ ႁဝ်းၵေႃႈၼင်ႈမႃးၵေႃႈ ယေႃးၵီႇၶဝ် ပေႃးဢမ်ႇၼင်ႈမႃးၵေႃႈ ဢမ်ႇႁႂ်ႈၸႅတ်ႈသူလႆႈၵေႃႈၼေႃႈ။ ၵူၺ်းၵႃႈ ႁဝ်းလူဝ်ႇမေႃဝႆႉဝၢင်းၸႂ် ပေႃးႁဝ်းလႆႈထွမ်ႇတြႃးလႄႈ ဢေႃႈ ဢမ်ႇၸႂ်ႈၵဝ်ၼႆ ႁဝ်းပွင်ႇမႃး ႁဝ်းလူဝ်ႇမီးသြႃႇလီၼၼ်ႉၼႃႇ ယေႃးၵီႇၶဝ်ဝႃႈ လူဝ်ႇမီးဢၼ်ၵေႃႈ ႁဝ်းတေလႆႈႁူႉၸၵ်းဝႃႈ မၼ်းၸႂ်ႈၵဝ် မၼ်းပဵၼ်ၼၢမ်ႇယုၵ်ႈၼႆ။ ဢၼ်ၼႆႉပဵၼ်ၽြႃးပဵၼ်ၸဝ်ႈသွၼ်ပၼ်ႁဝ်း။ ဢေႃႈ ယုၵ်ႈၼႆႉပဵၼ်တူဝ် ၼေႃႈ ၼၢမ်ႇမႃႉၼေႃႈ ၼၢမ်ႇၼႆႉပဵၼ်ၸႂ်ၼႆ ထၢင်ႇဝႃႈ တူၵ်းတူၺ်းတူဝ်ၸႂ်ၼႆ ပွင်ႇဝႃႈ ယႃႇပေၵႂႃႇဝႃႈပဵၼ်ၵဝ် ႁႂ်ႈလႆႈႁၼ်တၢင်းႁူႉၶိုၼ်ႈထႅင်ႈဢၼ်ၼိုင်ႈ ႁႂ်ႈလႆႈႁူႉဝႃႈပဵၼ်ၼၢမ်ႇယုၵ်ႈ ႁႂ်ႈလႆႈႁူႉဝႃႈပဵၼ်ၸႂ်လႄႈတူဝ်။ ၼႆႉပဵၼ်တၢင်းႁူႉ လၢႆးဢၼ်ၽြႃးပဵၼ်ၸဝ်ႈသွၼ် တႃႇတေလႆႈတြႃးၼၼ်ႉ ႁႂ်ႈႁဝ်းၵွၵ်းပႅတ်ႈတိတ်ႉထိႁဝ်း ႁႂ်ႈၵွၵ်းပႅတ်ႈႁင်ၵေႃႈ ဢၼ်ႁဝ်းဝႃႈၵဝ် ၵဝ် ၵဝ် ၵဝ်ၼႆၼၼ်ႉၵေႃႈ ၵဝ်မႃးႁိုင်ဢဝ်ၵေႃႈ ပွၵ်ႈၼႆႉ မိူဝ်ႈၼင်ႈတြႃးၼႆႉ ဢမ်ႇၸႂ်ႈၵဝ်ဢေႃႈ။ ၸင်ႇဝႃႈ မိူဝ်ႈၼင်ႈတြႃး တႃႇတေလႆႈၵွၵ်းတိတ်ႉထိၼၼ်ႉ မိူဝ်ႈၼင်ႈတြႃးၼႆႉၵေႃႈ မႃးလူႇတူဝ်လူႇၸႂ် ၸင်ႇဝႃႈဢမ်ႇဝႃႈ။ ဢၼ်ႁဝ်းလူႇတူဝ်လူႇၸႂ်ၵေႃႈ ႁဝ်းၸုၼ်ႉပႅတ်ႈၵမ်းဢဝ် ဢမ်ႇၸႂ်ႈတူဝ်ၵဝ်ယဝ်ႉၼႆ။ ဢမ်ႇပႆႇၸုၼ်ႉလႆႈတႄႉၵေႃႈ ၸုၼ်ႉႁႂ်ႈၼိုင်ႈၵႅပ်ႉၼိုင်ႈၵမ်း ၸုၼ်ႉဢဝ် 3 သႅၵ်ႉၵၢၼ်ႉၵေႃႈ မၼ်းၵေႃႈမီးၽွၼ်းလီဢႃႈ။ ၸွင်ႇမီး မီး ၶႅၼ်းၼႆႉ ဢၼ်မေႃၸုၼ်ႉၼႆႉ ဢိတ်းၼိုင်ႈၵႃႈ ဝႃႈၼၼ်ၼႃႇ။ ဢေႃႈ ႁဝ်းႁူႉလၵ်းလၢႆးမၼ်းၼႆႉ ၸုၼ်ႉၼႆႉ ၽိုၵ်းၸုၼ်ႉ ၽိုၵ်းၸုၼ်ႉၵမ်းဢိတ်းၵေႃႈ မၼ်းၵေႃႈမေႃမႃး မေႃဝႆႉဝၢင်းၸႂ်မႃး။ ပေႃးၽိုၵ်းဝႆႉဝၢင်းၸႂ်ၵေႃႈ ႁဝ်းၵေႃႈမေႃဝႆႉဝၢင်းၸႂ် ၸင်ႇတူၵ်းတူၺ်း တူဝ်ၸႂ်ၼႆႉ မၢတ်ႈမၢႆဝႃႈ မၼ်းပဵၼ်တူဝ်ၸႂ်ၵူၺ်း ႁႃတြႃး ၺႃးတီႈလႂ် ၺႃးၼႂ်းတူဝ်။ ႁႃတြႃးၼႆႉ တေဢမ်ႇလႆႈၵႂႃႇႁႃတၢင်းၼွၵ်ႈ ၼေႃႈ။ ၵႂႃႇႁႃတၢင်းၼွၵ်ႈၼႆႉ မၼ်းႁၼ်တြႃးဢၼ်မၢၼ်ႇမႅၼ်ႈမၼ်း ၵႂႃႇႁႃ ႁဝ်းယၵ်ႉတြႃးၼႆႉၵေႃႈ ဢႃႇယုင်ႇႁဝ်း ယႃႇပေၵႂႃႇတူၺ်းတၢင်းၼွၵ်ႈ တေလႆႈတူၺ်းၼႂ်းတူဝ်ၵူၺ်း။ ၵွပ်ႈၼၼ်လႄႈ ယေႃးၵီႇႁဝ်းၶဝ် ပေႃးဝႃႈႁဝ်းမႃးၼင်ႈ ယၵ်ႉၵၼ်တြႃး ပေႃးၼႆၸိုင် ႁဝ်းလႆႈမိုၼ်းတႃႁေယၵ်ႉႁႃႉ လႆႈလပ်းတႃႁေယၵ်ႉ။ လပ်းတႃဢွၼ်ႇဢွမ်ႈဢွမ်ႈႁေလႄႈယၵ်ႉၼၼ်ႉ ပွင်ႇဝႃႈႁႃၼႂ်းတူဝ်ႁဝ်း။ ပေႃးဢဝ်တႃၼိူဝ်ႉႁဝ်းတူၺ်းလႄႈ မၼ်းၵႂႃႇႁႃၼွၵ်ႈတူဝ်ၵူၺ်း ဢိူဝ်ႈၼၼ်ႉ ၸွင်ႇၸႂ်ႈ။ ၽူႈလီဢိင်ၸမ် ယၢမ်ႈထွမ်ႇငိၼ်းထမ်း တမ်းၸႂ်ၵျၢင်ႉၼူၵ်ႇ တူၵ်းတူၺ်းတူဝ်ၸႂ် ၸႂ်ႈႁႃႉ။ ပေႃးတူၺ်းတီႈတူဝ်ၸႂ် ႁွင်ႉဝႃႈတူၺ်းတီႈယုၵ်ႈၼၢမ်ႇယဝ်ႉၼႆ တီႈယုၵ်ႈၼၢမ်ႇၼႆႉ သမ်ႉပဵၼ်ႁၢင်ႈလႃႇၼႆ ဝႃႈၸွမ်း လႂ်ပဵၼ်လူႉႁၼ် လႂ်ပဵၼ်လူႉႁၼ် ၶဝ်ႈႁႃႈဢၼ် ပၼ်လီၸဵဝ်းလႆႈမႃး လႂ်ပဵၼ်လူႉႁၼ် ၶဝ်ႈႁႃႈဢၼ် ပၼ်လီၸဵဝ်းလႆႈမႃး။ ၶေႃႈၵႂၢမ်းမၢႆႁႃႈၼႆႉဝႃႈ လႂ်ပဵၼ်လူႉႁၼ် ဝႃႈၼႆ ပွင်ႇဝႃႈ လူဝ်ႇလႆႈႁၼ်ပဵၼ်လူႉဝႃႈ တီႈလႂ်ပဵၼ်လူႉၵေႃႈ လူဝ်ႇလႆႈႁၼ်ဝႃႈ ၼွၵ်ႈတူဝ်ဢမ်ႇၸႂ်ႈ တီႈၼႂ်းတူဝ်ႁဝ်းၼႆႉ ၼွၵ်ႈတူဝ်ဢႃႈ ၼႂ်းတူဝ်ဢႃႈ ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ လႂ်ပဵၼ်လူႉႁၼ်ဝႃႈ တီႈလႂ်ပဵၼ်လူႉၼႆၵေႃႈ ႁႂ်ႈလႆႈဢဝ်ၺၢၼ်ႇဢွၼ်ႁူႉ ႁႂ်ႈလႆႈဢဝ်ၺၢၼ်ႇႁဝ်းႁၼ် ၵူၼ်းႁဵတ်းၵၢၼ်တြႃးၼႆႉ တႃႇတေလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇၼၼ်ႉၼႆ ၶေႃႈမၢႆႁႃႈၼႆႉ ပဵၼ်ပိူင်လူင်မၼ်းၼႃႇ လႂ်ပဵၼ်လူႉႁၼ် လူဝ်ႇလႆႈႁၼ်သၽေႃးပဵၼ်လူႉ လူဝ်ႇလႆႈႁၼ်သၽေႃးႁၼ် လႂ်ပဵၼ်လူႉႁၼ်ၼႆ တေလႆႈႁၼ်သၽေႃးပဵၼ်ပဵၼ်လူႉလူႉ တီႈၼႂ်းတူဝ်ၼႂ်းၶိင်းႁဝ်းၼႆႉ တႄႇဝႃႈတူၺ်းတူဝ်ၵေႃႈ လူဝ်ႇလႆႈႁၼ်တူဝ်ပဵၼ်ပဵၼ်လူႉလူႉ တူၺ်းၸႂ်ၵေႃႈ လူဝ်ႇလႆႈႁၼ်ၸႂ်ပဵၼ်ပဵၼ်လူႉလူႉ တူၺ်းဝေႇတၼႃႇၵေႃႈ လူဝ်ႇလႆႈႁၼ်ဝေႇတၼႃႇပဵၼ်ပဵၼ်လူႉလူႉ တူၺ်းသၽေႃးတြႃးၵေႃႈ လူဝ်ႇလႆႈႁၼ်သၽေႃးတြႃးပဵၼ်ပဵၼ်လူႉလူႉ ၸင်ႇဝႃႈ လႂ်ပဵၼ်လူႉႁၼ်။ ဢၼ်ၼၼ်ႉ မႃးႁဵတ်းၵၢၼ်တြႃးၼႆႉ ဢႃႇယုင်ႇဢၼ်ႁဝ်းယၵ်ႉၼႆႉ ႁဝ်းတေလႆႈယၵ်ႉၶၼ်ႇထႃႇႁႃႈပႃးၼႆၵူၺ်း။ ၶၼ်ႇထႃႇလၢႆပႃး ၶၼ်ႇထႃႇႁႃႈႁူဝ် တူဝ်ၸႂ်တင်းသွင်ၼႆႉ ပဵၼ်ဢၼ်လဵဝ်ၵၼ်ၼေႃႈ။ ၼႂ်းၵႃႈၶၼ်ႇထႃႇႁႃႈႁူဝ်ၼၼ်ႉ ပေႃးမႃးၸႅၵ်ႇတူၺ်းဢဝ် ႁဵတ်းပဵၼ်တီႈယၵ်ႉတြႃးၼႆႉ ဢၼ်ၵႂႃႇတူၺ်းတူဝ်ၼၼ်ႉ ဢဝ်သတိဢွၼ်ႁဝ်းဝႆႉ ၸႂ်ဢွၼ်ႁဝ်းဝႆႉ သမႃႇထိႁဝ်းဝႆႉ ၵႂႃႇယၵ်ႉတူၺ်း ပႂ်ႉတူၺ်းတီႈဢၼ်ပဵၼ်ၵႃႇယ ဢၼ်ပဵၼ်တူဝ်ၼၼ်ႉၼႆႉ ဢၼ်ၼၼ်ႉႁွင်ႉဝႃႈ ၵႃႇယႃႇၼုပသ်သၼႃႇသတိပထၢၼ်ႇ။ ႁွင်ႉဝႃႈႁင်ၵေႃႈ မၢင်ပွၵ်ႈ ယေႃးၵီႇၶဝ်ၼင်ႈတြႃးတူၺ်းၼႃႇ ႁူဝ်ၶဝ်ႇၵေႃႈၼႆႉ ၶိုၼ်ႈမႃးၼႆႉ ႁဝ်းၵေႃႈႁၼ်ၵႃႇယႃႇၼုပသ်သၼႃႇ ႁူဝ်ၶဝ်ႇၼႆႉ ပဵၼ်ၵႃႇယ ႁဝ်းပဵၼ်တူဝ်ႁဝ်း ပဵၼ်ပွတ်းပဵၼ်တွၼ်ႈ ဢိင်ႇၵႃႇတူဝ်ႁဝ်း ၵႃႇယႃႇၼုပသ်သၼႃႇသတိပထၢၼ်ႇ ႁဝ်းႁၼ်တူဝ်ၼၼ်ႉ ပဵၼ်တြႃးၵေႃႈ မၢင်ပွၵ်ႈမႃးသမ်ႉ ႁၼ်ႁူဝ်ၶဝ်ႇဝႆႉဢမ်ႇၵႃး ႁၼ်ပႃးႁူဝ်ၶဝ်ႇဢမ်ႇၵႃး ၼႂ်းႁူဝ်ၶဝ်ႇၼႆႉ သမ်ႉၸဵပ်းဝႆႉလႃႇမႃး ၵႂႃႇႁၼ်ဢၼ်ၸဵပ်းၼႆႉ ဢၼ်ၼၼ်ႉပဵၼ်ဝေႇတၼႃႇၼုပသ်သၼႃႇသတိပထၢၼ်ႇ ပဵၼ်ဝေႇတၼႃႇၵႂႃႇ ပဵၼ်ၼင်ႇၵႂႃႇ ၺၢၼ်ႇႁဝ်းၼႆႉ ပေႃးၵႂႃႇယၵ်ႉသၽေႃးဝေႇတၼႃႇၵေႃႈ ပဵၼ်ဝေႇတၼႃႇၼုပသ်သၼႃႇသတိပထၢၼ်ႇ။ မၢင်ပွၵ်ႈမႃးၵေႃႈ ဢူဝ်း ႁူဝ်ၶဝ်ႇၵေႃႈၼႆႉ ႁႅင်းၸဵပ်းၼႃႇ ၸႂ်ၵေႃႈၼႆႉ ပေႃးၶႂ်ႈၸႃႉမႃးၼႆ ႁဝ်းသမ်ႉႁူႉၸႂ်ႁဝ်းဢႃႈ ၵမ်းၼႆႉ ႁူႉႁင် ဢေႃႈ ၼႆႉပဵၼ်ၸႂ်ၸႃႉ ၼႆႉပဵၼ်ၸႂ်ၸႃႉ သမ်ႉၶိုၼ်းႁူႉၸႂ်ၼႃႇ။ ဢၼ်ၼၼ်ႉပဵၼ် ႁဝ်းၶိုၼ်းတူၺ်းၸႂ်ႁဝ်းၼႆႉ ႁွင်ႉဝႃႈ စိတ်တႃႇၼုပသ်သၼႃႇသတိပထၢၼ်ႇ ႁွင်ႉဝႃႈႁိုဝ်ၵေႃႈ ၵမ်းမႃး ႁူဝ်ၶဝ်ႇၼႆႉ သမ်ႉငၢၼ်းယိုၵ်ႉ ငၢၼ်းယိုၵ်ႉ ငၢၼ်းယိုၵ်ႉလူင်းမႃး ႁဝ်းၵႂႃႇတူၺ်းဢၼ်ငၢၼ်းယိုၵ်ႉ ငၢၼ်းယိုၵ်ႉၼၼ်ႉ ဢေႃႈ ႁိုဝ် မိူဝ်ႈႁူဝ်ၶဝ်ႇၼၼ်ႉ မိူဝ်ႈၵႆႈၼႆႉ ငၢၼ်းယိုၵ်ႉ ငၢၼ်းယိုၵ်ႉလူင်းမႃးတီႈႁိုဝ် ၵမ်းမႃး သၼ်ႇၽိုၼ်ႉ သၼ်ႇၽိုၼ်ႉလူင်းလႃႇ ႁႂ်ႈ ငၢၼ်းယိုၵ်ႉ ငၢၼ်းယိုၵ်ႉႁေ ဢေႃႈ မၼ်းၼႆႉၵေႃႈ ငၢၼ်းယိုၵ်ႉ ငၢၼ်းယိုၵ်ႉၼၼ်ႉၵေႃႈ မၼ်းၵေႃႈ လူႉယူႇ လႅဝ်ယူႇ လႅၵ်ႈယူႇ လၢႆႈယူႇ ႁင်းၵူၺ်းမၼ်း ၼိုင်ႈၵမ်းပဵၼ်ၼိုင်ႈမဵဝ်း ႁွႆးဝႃႈ မၼ်းၵေႃႈ ပဵၼ်ႁူႉလူႉႁင်းမၼ်းလူင်ၼႆၼႆႉ ႁဝ်းၵႂႃႇတူၺ်းသၽေႃးငၢၼ်းယိုၵ်ႉ ယိုၵ်ႉ ယိုၵ်ႉ ယိုၵ်ႉၼၼ်ႉ ဢၼ်ၼၼ်ႉပဵၼ်သၽေႃးတြႃးလႄႈ ပဵၼ်ထမ်ႇမႃႇၼုပသ်သၼႃႇသတိပထၢၼ်ႇ ၼႃႇဝႃႈ လႂ်ပဵၼ်လူႉႁၼ်ၼႃႇ ႁဝ်းတေလႆႈတူၺ်းႁၼ် ဢၼ်ဝႃႈမၼ်းမၼ်ႈၵိုမ်း ၵွႆႁႃလႅဝ်ၽႅဝ်ႉ တူင်ႉတွၼ်ႈၼႂ်းသၼ်ႇၶူပ်းငၢၼ်းၵူၼ်းမူၺ်ႉၸိူဝ်းၼႆႉ ႁဝ်းတေလႆႈတူၺ်းသၽေႃးပဵၼ်လူႉ ဝႃႈလႂ်ပဵၼ်လူႉႁၼ်ၼႆ ဢိင်ၵႂႃႇႁႃႈဢၼ်ၼႆႉ။ ၵူၼ်းႁဵတ်းၵၢၼ်တြႃး ၵႂႃႇႁဵတ်းၵႃႈလႂ်ၵေႃႈယဝ်ႉ ၵႂႃႇၶဝ်ႈတြႃးလၢႆပၢင်ၵေႃႈယဝ်ႉ ႁဵတ်းဢဝ်ႁင်းၵူၺ်းယဝ်ႉၵေႃႈယဝ်ႉ ဢိင်ၵႂႃႇမၼ်းၼႆႉ ၵႂႃႇႁဵတ်းၵႃႈလႂ်ၵေႃႈယဝ်ႉ ၵႂႃႇႁဵတ်းတြႃးၼိူဝ်ထိူၼ်ႇၵေႃႈယဝ်ႉ ၵႂႃႇႁဵတ်းတီႈႁူမ်ႇယဵၼ်ယိၵ်ႈတႃႇဢၼ်လႂ်ၵေႃႈယဝ်ႉ ဢိင်ၵႂႃႇၼႆႉ တိုၼ်းမီးႁႃႈဢၼ်ၼႆႉၵူၺ်း လၢႆဢၼ်ၼႃႇ မီးဝႃႈၸွမ်း ၽူႈလီဢိင်ၸမ် ယမ်ထွမ်ႇငိၼ်းထမ်း တမ်းၸႂ်ၸႅင်ႈၼူၵ်ႇ တူၵ်းတူၺ်းတူဝ်ၸႂ် လႂ်ပဵၼ်လူႉႁၼ် ၶဝ်ႁႃႈဢၼ် ပၼ်လီၸဵဝ်းလႆႈမႃး။ ၼႂ်းတႃႇယေႃးၵီႇႁဝ်းၶဝ် တေႁူႉဢၼ်တြႃးၼေႃႈ ထွမ်ႇဝၼ်းၼိုင်ႈၵေႃႈ လႆႈၵုမ်ႇထူၼ်ႈၵႂႃႇတေႃႇသူႇ။ မၢႆၼိုင်ႈ ႁဝ်းတေလႆႈယူႇသဝ်းၸမ်ၸဝ်ႈၽူႈလီ ဢၼ်ပဵၼ်သြႃႇသမႃး။ မၢႆသွင် ၽူႈလီဢိင်ၸမ်ဝႃႈ ယမ်ထွမ်ႇငိၼ်းထမ်းၼႆႉ တေလႆႈထွမ်ႇတြႃး တွင်းဢဝ်လီလီ သီဢဝ်လႅင်းလႅင်း ၼႃႇ။ တမ်းၸႂ်ၸႅင်ႈၼူၵ်ႇၼႆႉ တေလႆႈမီးတၢင်းၶတ်းၸႂ်ဝီႇရိယ တူၵ်းတူၺ်းတူဝ်ၸႂ်ၼႆႉ တေလႆႈမေႃၸႅၵ်ႇၽႄႁူႉဢၼ်ယုၵ်ႈၼၢမ်ႇ လႂ်ပဵၼ်လူႉႁၼ်ၼႆႉ တီႈယုၵ်ႈတီႈၼၢမ်ႇ တီႈဝေႇတၼႃႇၸိူဝ်းၼၼ်ႉ တေလႆႈႁၼ်သၽေႃး ပဵၼ်ပဵၼ်လူႉလူႉ။ ပေႃးႁၼ်သၽေႃးပဵၼ်လူႉၼႆၵေႃႈ ပဵၼ်လူႉ ႁူႉၸႅင်ႈ ႁႅင်ႈယူတ်း မူတ်းယဵၼ် ၼၼ်ႉမၼ်းပဵၼ်သဵၼ်ႈတၢင်း သၸ်ႉၸႃႇသီႇပႃးၼၼ်ႉၼေႃႈ။ ပဵၼ်လူႉၼႆႉ ပဵၼ်တုၵ်ႉၶသၸ်ႉၸႃႇၼေႃႈ။ ပဵၼ်လူႉၼႆႉ တုၵ်ႉၶသၸ်ႉၸႃႇ။ ႁူႉၸႅင်ႈၼႆႉ ႁူႉၸႅင်ႈၼႆႉ ပဵၼ်မၵ်ႉၵသၸ်ႉၸႃႇ။ ဢဝ်ၺၢၼ်ႇၼႆႉ ႁူႉၸႅင်ႈၼႆႉ မၵ်ႉၵသၸ်ႉၸႃႇ။ ႁႅင်ႈယူတ်းၼႆႉ ပဵၼ်ၵိလေႇသႃႇ တေႁႅင်ႈယူတ်းၼႆႉ ပဵၼ်သမုတယသၸ်ႉၸႃႇ။ မူတ်းယဵၼ်ၼႆႉၵေႃႈ တၢင်းတုၵ်ႉၶ ၶၼ်ႇထႃႇတုၵ်ႉၶၼၼ်ႉ တေမူတ်းယဵၼ် ဢၼ်ၼၼ်ႉပဵၼ် ၼိရေႃးထသၸ်ႉၸႃႇ။ ၵွပ်ႈၼႆ ၵႂၢမ်းသီႇၶေႃႈ ႁူဝ်ႁုပ်ႈၼႆႉ ပဵၼ်လူႉ ႁူႉၸႅင်ႈ ႁႅင်ႈယူတ်း မူတ်းယဵၼ် ပဵၼ်သၸ်ႉၸႃႇသီႇဢၼ်ႁူမ်ႈၵၼ်ပၼ် တႃႇႁဝ်းတေလႆႈႁၼ်တြႃးၼၼ်ႉ မီးဢိင်ႇၵႃႇလၵ်ႉၶၼႃႇႁႃႈဢၼ်ၼႆႉၼႆၵေႃႈ ယေႃးၵီႇႁဝ်းၶဝ် ၶတ်းၸႂ်ၵၼ်တြႃးၵေႃႈ ႁႂ်ႈလႆႈၸဵဝ်းထူပ်းၺႃး တြႃးထုတြႃး မျၢတ်ႈတြႃး ၸဵတ်းတြႃး မၼ်ႈၵၼ် ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။